မိူဝ်ႈလဵဝ် ၶၢဝ်ႇငၢဝ်းၼႂ်းမိူင်းတႆးႁဝ်းၶႃႈၵေႃႈ လႅပ်ႈတေသုၵ်ႉသၵ်ႉၶိုၼ်ႈမႃးတိၵ်းတိၵ်း။ လွင်ႈပွႆႇမၢၵ်ႇၼိူဝ်ၵၢင်ႁၢဝ်ၼႆႉၵေႃႈ တၢင်းလႃႈသဵဝ်ႈၼႆႉၵေႃႈ ဢမ်ႇယုတ်းဢမ်ႇယင်ႉ တိုၵ်ႉပွႆႇယူႇတိၵ်းတိၵ်းၼႃႇ။ ပၢတ်ႈပူၼ်ႉမႃးၼႆႉၵေႃႈ တေႃႇထိုင်မိူဝ်ႈဝႃးသေၼႆႉၵေႃႈ ယင်းတိုၵ်ႉပွႆႇယူႇတိၵ်းတိၵ်းႁေ မိူဝ်ႈဝႃးမိူဝ်ႈသိုၼ်းၼႆႉ တင်းသီႇပေႃႉၵေႃႈ ဢမ်ႇယွမ်းၶျေႃႉ မၢင်ထႅင်ႈ ၼွင်ၶဵဝ်ၵေႃႈ မၢင်ထႅင်ႈၼႆႉ ၽၢႆႇတၢင်းၼိူဝ်ၽႃႉၼႆႉတႄႉ ၼႂ်းၶၢဝ်းတၢင်း ပၢတ်ႈပၢႆမႃးၼႆႉတႄႉ မၢင်တိတ်းတေႃႇၵပ်းသိုပ်ႇၵၼ် ၵူႈဝၼ်းၵူႈဝၼ်း ၼႆႉတႄႉ ၶႂ်ႈဝႃႈၼႃႇ ႁႅင်းလိူဝ်ၵဝ်ႇမႃးတႄႉတႄႉၼႆႉ။ လိူဝ်ၼၼ်ႉၵေႃႈ တၢင်းလိၼ်ၵေႃႈ ႁၢင်ႈလႅပ်ႈတေႁၢင်ႈႁႅၼ်းဢဝ် မိူဝ်ႈလဵဝ်ၼႆႉၼႃႇ။ တၢင်းလိၼ်ၼႆႉၵေႃႈ ႁၢင်ႈလႅပ်ႈတုၵ်ႉပွတ်းၸၢၼ်းၼႆႉၵႂႃႇ တၢင်းပွတ်းႁွင်ႇၼႆႉ ၶမ်ၽွင်ႈယဝ်ႉ။ ၸုမ်းၵွင်ႇသီႇသိုၵ်းမၢၼ်ႈၶဝ်ၼႆႉၼႃႇ ဝၢႆးဢမ်ႇပေႃးသမ်ႉ လႅပ်ႈပႃးတင်း ၸုမ်းပဢူဝ်း PNO ၶဝ်ၶမ်ၽွင်ႈ ဢၼ်မိူဝ်းပၵ်းယူႇတၢင်းမိူင်းၵိုင်ၶဝ် ပွတ်းမိူင်းၼွင်ၶဝ်သေၼႆႉၼႃႇ ပွတ်းၵေးသီး မိူင်းယႆ ၸိူဝ်းၼႆႉတႄႉ ဢမ်ႇပႆႇလႆႈႁူႉၶၢဝ်ႇတီႈလဵဝ်ဝႃႈၵေႃႈၼႃႇ။ မိူဝ်ႈလဵဝ် ပေႃးပႂ်ႉၸွမ်းၵဵတ်ႉၸွမ်းတၢင်းၼႆႉၼႆတႄႉ လႆႈပႃးၵၼ်ဝႆႉၼႃႇ လႆႈပႃးၵၼ်ဝႆႉ မီးတင်းၸုမ်းသိုၵ်းမၢၼ်ႈၼႆႉ မီးတင်းၸုမ်းပဢူဝ်းဢေႇ ၸုမ်း PNO ၶဝ်ဢေႇ ဢၼ်ၶဝ်ၼႄၽၢင်ႁၢင်ႈမႃးယူႇ မိူဝ်ႈပၢတ်ႈသွင်ပၢတ်ႈပူၼ်ႉမႃး တီႈႁဝ်းလႆႈႁၼ်ၵၼ် ဢၼ်ၶဝ်ဝႃႈ မီးပဵၼ်ႁူဝ်မိုၼ်ႇၼၼ်ႉၼႃႇ လႄႈပဵၼ်ၸၼ်ႉၼၼ်ႉၼႃႇ တီႈမိူဝ်းယူႇလေႃးလႄးၵၼ် ထိင်းၸွမ်းၵဵတ်ႉၸွမ်း တၢၼ်ႇၸွမ်းၸွမ်းၵၼ်ၼႆလႄႈ လႄႈပဵၼ်မႃးၸိူင်ႉၼၼ်ၼေႃႈ ငဝ်းလၢႆးမၼ်း။ ပေႃးပဵၼ်ၼၼ်တႄႉ ၸွမ်းၼင်ႇဢၼ် ၶွင်ႇသီႇသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇဝႆႉဝႃႈ ၶဝ်တေဢၢၼ်းမိူဝ်းတိုၵ်းဢဝ်တၢင်းလႃႈသဵဝ်ႈၶိုၼ်း တၢင်းပွတ်းႁွင်ႇၶိုၼ်း တီႈဢၼ်ၶဝ်လႆႈသုမ်းၵႂႃႇၸိူဝ်းၼၼ်ႉၼႆတႄႉ ၶႂ်ႈပဵၼ်ၵေႃႈပဵၼ် ၶႂ်ႈၸႂ်ႈၵေႃႈတေၸႂ်ႈၼႃႇ။ပေႃးမႃးတူၺ်းၵၢၼ်တူင်ႉၼိုင်ၶဝ်ၼႆတႄႉ ၶႂ်ႈပဵၼ်မႃးၸိူင်ႉၼၼ်ၵေႃႈ ပဵၼ်လႆႈၵေႃႈၼႆ။ ပေႃးမႃးတူၺ်းၸုမ်းသၢမ်ပီႈၼွင်ႉၶဝ် ၵူဝ်းၵၢင်ႉၶဝ် လွႆၶဝ် ယၶႅင်ႇၶဝ်ၼႆၵေႃႈ ၶႂ်ႈယဵၼ်ယဵၼ်ဝႆႉ ၶႅၵ်ႇၼႆႉတႄႉ ဢမ်ႇပေႃး ၸုလုမ်းတုမ်ၵၼ် ဢမ်ႇပေႃးၽွမ်ႉသဵင်ပဵင်းပၢၵ်ႇၵၼ်ၼႆ ႁၢမ်းတႄႉတႄႉဝႃႈဝႃႈ မိူၼ်ဝၼ်းၼၼ်ႉတႄႉ ဢမ်ႇပေႃးမၢင်ႇဢဝ်ၶႃႈ ဢမ်ႇပေႃးႁၢမ်းၸိူင်ႉႁိုဝ်ၼႆ။ မိူၼ်ၸိူင်ႉ PDF ၶဝ်ၼႆႉ PDF လႄႈတင်း ၸုမ်းၵူဝ်းၵၢင်ႉၶဝ်ၼႆႉၵေႃႈ လႅပ်ႈမီးပၼ်ႁႃၵၼ်ဢိတ်းၶႃႈၼႃႇ။ တူၺ်းၼႆ လႅပ်ႈမီးပၼ်ႁႃၵၼ်ဢိတ်း မၼ်းလႅပ်ႈပဵၼ်ပေႃးၶဝ်ႈၵၼ်ၵေႃႈ လူႇလူႇၼႆၵေႃႈ ပေႃးဝႃႈ ပေႃးမႃးတူၺ်း မိူၼ်ၸိူင်ႉၸုမ်းၵူဝ်းၵၢင်ႉၶဝ်ၼႆႉ ဝၢႆးသေၶဝ် မႃးတိုၵ်းတီႈလဝ်ႉၵၢႆးၼႆႉ ပေႉၵႂႃႇၼႆၼႆႉ မၼ်းၸႂ်ႈယဝ်ႉၵႃႈၼၼ်ႉၵူၺ်းၼႃႇၼႃႇ။ ၸုမ်းၽိူင်ႇၸႃႇသိူင်းၶဝ် ၸုမ်းၵူဝ်းၵၢင်ႉၵဝ်ႇၶဝ်ၼႆႉ မၼ်းၵေႃႈလုၵ်ႉမႃးတိုၵ်းလဝ်ႉၵၢႆး ၵႃႈၵမ်းၼႆႉ ႁၢမ်ႈလႃးမႃး ၵူႈတီႈၵူႈတီႈၵူႈတီႈ ၸိူင်ႉၼႆ ဢဵၼ်ႁႅင်းၼႆႉ မၼ်းၵိုင်ႉၵၢင်ႉမီးၼမ်ၼႃႇလႃႈၼႆ မၼ်းၵေႃႈၶႂ်ႈထူးထူးသၢၼ်းသၢၼ်းဝႆႉၼၼ်ႉၼႃႇ ပႅၵ်ႇပႅၵ်ႇဝႆႉၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းတေပဵၼ်ၵႂႃႇလၢႆးလႂ်ၵေႃႈ ဢမ်ႇႁူႉၼႃႇ။ မိူၼ်ၸိူင်ႉၼင်ႇ မႃးတိုၵ်းတီႈပေႉၵႂႃႇ တီႈလႃႈသဵဝ်ႈၼႆႉၼႆႉ ၽိူဝ်ႇမိူဝ်းထိုင်တီႈလႃႈသဵဝ်ႈၼႆႉၵေႃႈ ပေႉၵႂႃႇ မၼ်းဢမ်ႇၸႂ်ႈၵူဝ်းၵၢင်ႉၵူၺ်းလႄႈ မၼ်းပႃးတင်း PDF ၶဝ်သင်ၶဝ် ၸွႆႈၵၼ်တိုၵ်း ၸွႆႈၵၼ်မၢင်ႇၼႃႇ မိူဝ်ႈၶိင်ႇယၢမ်းၼၼ်ႉမႃးၼႆႉ ၵႃႈၼႆႉ ၽိူဝ်ႇလႆႈမႃးၼႆ ၽိူဝ်ႇလႆႈမႃးၼႆ ၵူဝ်းၵၢင်ႉၶဝ်ၵေႃႈ ၶႂ်ႈၶိုင်ၸိူင်ႉၶဝ်ယၢမ်ႈၶိုင်ႁင်းၶဝ်ၼၼ်ႉၼႃႇၼႃႇ။ မီးမၢႆမီး ဢုပတေႇ ၸီးၵၢၼ်းသင်သင် ႁႂ်ႈႁဝ်းတေပူၵ်းပွင် ၸိူင်ႉၼၼ်ၸိူင်ႉၼႆ မႃးၶိုင်မဵဝ်းမဵဝ်းႁဵတ်းၼႆ ပေႃးႁဵတ်းၼႆ မၼ်းၶဝ်ႈတၢင်း PDF ၶဝ်ၼႃႇ မၼ်းၶဝ်ႈတၢင်း NUG ၶဝ်ၼႃႇ။ ၵႃႈၼႆႉ ပေႃးႁဵတ်းဢၼ်ၼၼ်ႉၵႂႃႇ ၵူႈတီႈၵူႈတီႈ ပေႃးၶဝ်တိုၵ်းလႆႈၵႂႃႇ ၵူႈတီႈၵူႈတီႈၼႆ ၶဝ်ၵေႃႈလႆႈႁဵတ်းသင်ဢၼ်ၶဝ်လႆႈဢုပ်ႉပိူင်ႇတီႈလႃႈသဵဝ်ႈၵႂႃႇ ၵူႈတီႈၵူႈတီႈၼႆတႄႉ မၼ်းၸႂ်လၢႆးမၼ်းၼႃႇ ၸုမ်း PDF ၶဝ်ၵေႃႈ တေဢမ်ႇၽွမ်ႉၼႃႇ ပဵၼ်ၸိူင်ႉၼၼ် မၼ်းၵေႃႈဢမ်ႇသင်ႇထုၵ်ႇတဵင်ႈၶဝ်ၼႆၼၼ်ႉၼႃႇ။ ဢၼ်ၼႆႉၵေႃႈ ၶဝ်ၵေႃႈလႆႈမီးပၼ်ႁႃၵၼ်ၵမ်ႈၽွင်ႈႁေ လွင်ႈ ဢၼ်ၶဝ်တေတိုၵ်းပၼ်ၸုမ်းမိၼ်းဢွင်ႇလႅင်ႇၶဝ်ၼႆႉလႄႈ ၵေႃႈလႆႈမီးပၼ်ႁႃလႄႈ ၵိုတ်းၵႂႃႇၸိူင်ႉၼႆ ၶႂ်ႈပဵၼ်ၸိူင်ႉၼႆၵေႃႈ ပဵၼ်လႆႈၼႆ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၵေႃႈ မၼ်းၸွင်ႇလႆႈဝႃႈ ယဵၼ်ယဵၼ်ဝႆႉၼႆ။ ပေႃးမႃး ႁဝ်းမႃးထတ်းသၢင်တူၺ်းတႄႉ မၼ်းၵေႃႈဢမ်ႇသင်ႇထုၵ်ႇၵေႃႈလႄႈၼႃႇ၊ မၼ်းၵေႃႈဢမ်ႇသင်ႇထုၵ်ႇလႄႈ ၶဝ်မႃးယိုဝ်းတီႈလဝ်ႉၵၢႆးၼႆႉၵေႃႈ ပေႃးမႃးလုၵ်ႉၽိုၼ်ႉပႅတ်ႈၸုမ်းၵျႃးၽႅၼ်ႉၶဝ်ၼၼ်ႉ ၸုမ်းဢွၼ်ႊလၢႆႊၶဝ်ၼၼ်ႉ မၼ်းသင်ႇထုၵ်ႇလႄႈ ပေႃးဝႃႈၶဝ်လုၵ်ႉၽိုၼ်ႉလႆႈၵႂႃႇတီႈၼၼ်ႈယဝ်ႉ ၸုမ်းပျီႇတူႉၸိတ်ႉ လဝ်ႉၵၢႆးၵေႃႈ သုမ်းၵႂႃႇဢဝ် တႄႉၵႂႃႇဢဝ်ၼႆၵေႃႈ မၼ်းသမ်ႉယဝ်ႉပႃးတီႈၼၼ်ႈ သမ်ႉလၢမ်းၵႂႃႇ လၢမ်းၵႂႃႇ လၢမ်းၵႂႃႇၼႆ။ မၼ်းသမ်ႉမႃးမႅၼ်ႈၸွမ်းမိူဝ်ႈၶႅၵ်ႇ ၶၢဝ်းယၢမ်း PDF ၶဝ်တေႃႇသူႈၸိူင်ႉၼႆၵေႃႈ သမ်ႉမႃးႁူမ်ႈၵၼ်ၼႆ လႆႈပဵၼ်ဢဵၼ်ႁႅင်းယႂ်ႇဢၼ်ၼိုင်ႈႁေ လႆႈမႃးၸူႉၵၼ်ၼႆ ၵူၼ်းသၢမ်သီႇႁႃႈၸုမ်းၸူႉၵၼ်ၼႆ တိုၵ်းၵႂႃႇတိုၵ်းၵႂႃႇၼႆၵေႃႈ မၢၼ်ႈၵေႃႈသုမ်းၵႂႃႇသုမ်းၵႂႃႇ မဵဝ်းလႂ်ၵေႃႈသုမ်းၵႂႃႇသုမ်းၵႂႃႇၼႆ။ ၵႃႈၼႆႉ ၽိူဝ်ႇၸွမ်းလႆႈမႃး လႆႈမႃး လႆႈမႃးတိၵ်းတိၵ်းယဝ်ႉၼႆ ၵူဝ်းၵၢင်ႉၶဝ်ၼႆႉၵေႃႈ မၼ်းၶိုင်ၸိူင်ႉဢၼ်ဝႃႈၼၼ်ႉၼႃႇ မၼ်းဢမ်ႇၸႂ်ႈမိူင်းၶဝ် မၼ်းဢမ်ႇၸႂ်ႈတီႈၶဝ် ပဵၼ်ၼႂ်းမိူင်းတႆး တႄႉတႄႉဝႃႈဝႃႈ သမ်ႉတေမႃး ဢဝ်ၸိုဝ်ႈဢဝ်သဵင်ဢွႆႇ သမ်ႉၸွႆႈၵၼ်တိုၵ်းၵႂႃႇ သမ်ႉပေႉၵႂႃႇ သမ်ႉတေၶိုၼ်းမႃးဢုပ်ႉပိူင်ႇၵႂႃႇ သမ်ႉမႃးတေမႃးၸႂ်ႉ မၢႆမီႈပၵ်းပိူင် တီႈဢၼ်ၶဝ်ၶျႃႉမႃးပၼ်ႁႂ်ႈၼႆ မၼ်းသၢင်ႇထုၵ်ႇၵႂႃႇၼႃႇ ၸိူင်ႉၼၼ်ၼႆ။ ဢၼ်ၼႆႉၵေႃႈ တေပဵၼ်ပၼ်ႁႃၵႂႃႇထႅင်ႈၶၢဝ်းယၢဝ်းၼၼ်ႉၼႃႇၼႃႇ။ တႄႉဝႃႈ မၼ်းတေပဵၼ်ပၼ်ႁႃတႆးႁဝ်း ပၼ်ႁႃၼႂ်းမိူင်းႁူမ်ႈတုမ်ႁဝ်းၼႆႉ မၼ်းပဵၼ်လႆႈၼႆၵေႃႈ မၼ်းလႆႈၵိုတ်းၵႂႃႇ။ ၵူၺ်းၼႃႇ ၸိူဝ်းၵေႃႈလီ ဢၼ်ၵူၼ်းမိူင်းလႆႈႁူပ်ႉထူပ်းႁပ်ႉၺႃး မိူဝ်ႈလဵဝ်ၼႆႉတႄႉ ဢၼ်လွင်ႈပွႆႇမၢၵ်ႇၼၼ်ႉၼႃႇ ၵူဝ်းၵၢင်ႉမၼ်းၼႆႉ ဢုပ်ႉပိူင်ႇၵႂႃႇ မိူၼ်ၸိူင်ႉလႃႈသဵဝ်ႈၼႆႉၵေႃႈ မၼ်းဢမ်ႇၸႂ်ႈဝႃႈယူႇပဵၼ်တီႈလူး။ မၼ်းၵေႃႈယူႇ မၼ်းၵေႃႈဢမ်ႇၸႂ်ႈဝႃႈတေယူႇႁႂ်ႈပေႃး ဢဝ်ၸႅင်ႈၸႅင်ႈလႅင်းလႅင်းဝႃႈ ႁႂ်ႈမီးတီႈ မီးတၢင်းႁႂ်ႈဝႃႈယူႇၵၼ်ၼႆ မၼ်းမၼ်းသိုဝ်ႈသိုဝ်ႈၸဝ်ႈၸဝ်ႈၼႆ မၼ်းၵေႃႈဢမ်ႇႁတ်းယူႇလူးၼႃႇ။ ၵွပ်ႈပိူဝ်ႈၼၼ် မၢၵ်ႇၼႆႉၵေႃႈ ႁၢမ်းၵႂႃႇလႄႇတူၵ်းလႄႇတူၵ်းၼႆ မၢၵ်ႇဢၼ်ၼႆႉ မၼ်းၵႂႃႇတူၵ်းတီႈႁူဝ်တေႇဝႃႈ ၵႂႃႇတူၵ်းတီႈၵၢတ်ႇဝႃႈ ၵႂႃႇတူၵ်းတီႈႁိူၼ်းပိူၼ်ႈဝႃႈ ႁဵတ်းၼႆ ႁၢမ်းတူၵ်းႁဵတ်းၼႆ တိၵ်းတိၵ်းၼႆ။ ဢၼ်ၼႆႉ မၼ်းပဵၼ်ၽႅၼ်သိုဝ်ႈၵေႃႈ ဢမ်ႇႁူႉၼႃႇ ၼႆၼႃႇ။ မၼ်းဢမ်ႇသင်ႇထုၵ်ႇဢိတ်းတႄႉ ၼႆၼႆႉ မၼ်းဢမ်ႇသင်ႇထုၵ်ႇဢိတ်းလႄႈ ႁဵတ်းၼႆၼႆႉ မၼ်းမႃးတိူဝ်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ၸႅတ်ႈဢၼ်ၸၢင်ႇၼႆႉၼႃႇ။ ဢၼ်ၸႅတ်ႈဢၼ်ၸၢင်ႇၼႆႉ ႁဵတ်းႁႂ်ႈပိူၼ်ႈၼင်ႇဝႃႈ ပေႃးႁဝ်းဢမ်ႇယူႇလႆႈ သူၵေႃႈဢမ်ႇလူဝ်ႇယူႇလႆႈ သူၵေႃႈဢမ်ႇပူၵ်းပွင်လႆႈ ႁဝ်းၵေႃႈတေႁဵတ်းၼၼ်ႁဵတ်းၼႆၼႆ ပဵၼ်ၸိူင်ႉၼၼ်ဢေႃႈၼႃႇ။ ၵူၺ်းၼႃႇ ဢၼ်ၵူၼ်းမိူင်းလႆႈတိူဝ်ႉၶိူၵ်ႈၵၼ်ၼႆႉ မၼ်းဢမ်ႇၸႂ်ႈငၢႆႈလူးၼႆႉၼႃႇ။ မၼ်းဢမ်ႇၸႂ်ႈငၢႆႈ မၼ်းလႆႈတိူဝ်ႉၶိူၵ်ႈတႄႉ သုမ်းတႄႉ မၼ်းၸႂ်ႉလၢႆးထိူၼ်ႇတႄႉတႄႉဝႃႈဝႃႈၵမ်းလဵဝ်ဢႃႇၼႃႇ။ ၵွပ်ႈပိူဝ်ႈၼၼ် မၼ်းဢမ်ႇၸႂ်ႈမိူင်းတၢင်းလႃႈသဵဝ်ႈဝႆႉ တင်းမိူင်းၵျွၵ်ႉမႄးဝႃႈ သီႇပေႃႉဝႃႈ ၼွင်ၶဵဝ်ဝႃႈ ၸိူဝ်းၼၼ်ႉပဵၼ်ၼႆ ၵူႈတီႈ ႁူမ်ႈမႃးထိုင်မိူင်းၶၢင်ၶဝ် မိူင်းယၢင်းၶဝ် မိူင်းၵူႈတီႈၵူႈတီႈၼႆႉ ဢၼ်ၸုမ်းၶွင်ႇသီႇသိုၵ်းမၢၼ်ႈၶဝ် ဢဝ်ၶိူင်ႈမိၼ်ၵႂႃႇပွႆႇၼႆႉ မၼ်းပူၼ်ႉတီႈပူၼ်ႉလႅၼ်ၼႃႇ ဢႃႇလႃႇယဝ်ႉၼႆ ဢၼ်ၼႆႉလႄႈ ၸုမ်းတူင်ႇဝူင်းၵူၼ်းၼႂ်းမိူင်းႁူမ်ႈတုမ်ႁဝ်းၼႆႉလႄႈ မၼ်းလူဝ်ႇႁၢင်ႈႁႅၼ်း တႃႇတေလၢတ်ႈၼႄ ၸုမ်းဢႃႇသီႇယၢမ်ႇၶဝ် ဢၼ်ပိူၼ်ႈတေႁဵတ်းပၢင်ၵုမ် ဢႃႇသီႇယၢမ်ႇ ၼႂ်းတီႈၼႂ်းမိူင်းလၢဝ်းၼႆႉ ဝၼ်းထီႉ 9 ထိုင်ဝၼ်းထီႉ 11 ၼႆႉ ပိူၼ်ႈတေမႃးႁဵတ်းပၢင်ၵုမ်ၵၼ်ၶႃႈ။ ပၢင်ၵုမ်လူင် ပၢင်ၵုမ်လူင်ဢႃႇသီႇယၢမ်ႇ ပၢင်ၵုမ်လူင်ဢႃႇသီႇယၢၼ်ႇၼႆႉ တေလႆႈ တေမီး တူဝ်တႅၼ်းမၢၼ်ႈၼႆႉ တေပဵၼ်ၽႂ်မႃးတႄႉ ႁဝ်းဢမ်ႇႁူႉ။ ၵူၺ်းၵႃႈ ၼွၵ်ႈဝၢၼ်ႈၼွၵ်ႈမိူင်းၶဝ်တႄႉ ဢၼ်ပဵၼ်ၵုမ်ႇဢႃႇသီႇယၢၼ်ႇ 10 မိူင်းၼႆႉႁေ လိူဝ်သေၼၼ်ႉၵေႃႈ သမ်ႉတေပႃးတင်းၶႄႇၶဝ် ၵူဝ်းရီးယႃးၶဝ် ၵျႃႇပၢၼ်ႇၶဝ် ဢိၼ်ႇတိယၶဝ် ဢေႃႉသတြေးလီးယႃးၶဝ် ဢမေႇရိၵၢၼ်ႇၶဝ် ၸိူဝ်းၼႆႉၵေႃႈတေမႃး ၵုလသမဂ္ဂၵေႃႈတေမႃးၼႆႉ ပိူၼ်ႈတေမႃးဢုပ်ႇၵၼ်ၼႆႉ ၼႂ်းဝၼ်းထီႉ 9 ထိုင်ဝၼ်းထီႉ 11 ၼႆႉ တီႈမိူင်းလၢဝ်းၼႆႉ တီႈဝဵင်းၸၼ်ၼႆႉယဝ်ႉ။ ၵွပ်ႈပိူဝ်ႈၼၼ် ၸုမ်းတူင်ႇဝူင်းၵူၼ်းၼႂ်းမိူင်းႁူမ်ႈတုမ်ႁဝ်းၼႆႉ ဢမ်ႇဝႃႈတႆးဝႃႈမၢၼ်ႈဝႃႈႁင် ပေႃးဝႃႈၽႂ်မီးၶႂၢမ်းတူဝ်ႈတၼ်းၼႆတႄႉ ဢၼ်ပဵၼ်လုၵ်ႈဢွၼ်ႇၵျွင်းႁဝ်း ဢၼ်ပဵၼ်ၵူၼ်းတူင်ႉတိုၼ်ႇသေၼႆတႄႉ တႃႇတေမီးလိၵ်ႈမီးလၢႆးႁေ တႃႇတေၵႂႃႇၼႄၵၢင်ၸႂ် လၢတ်ႈထိုင် ၸုမ်းပၢင်ၵုမ် မိူၼ်ၸိူင်ႉလုမ်းၵမ်ႇၽႃႇၶဝ် ဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ် မိူင်းၼွၵ်ႈမိူင်းၼႃး ပိူၼ်ႈမႃးႁဵတ်းပၢင်ၵုမ်ၵၼ်ၼၼ်ႉ လူဝ်ႇၵႂႃႇၼႄၵၢင်ၸႂ် ပျႃးပၼ်ဢိတ်းၼိုင်ႈ ဝႃႈႁဝ်းၵူၼ်းမိူင်းမၢၼ်ႈ မိူင်းၵူၼ်း ၵူၼ်းမိူင်းႁူမ်ႈတုမ်ၼႆႉ ဢၼ်ၸုမ်းမိၼ်းဢွင်ႇလႅင်ႇၶဝ် လႆႈၵႂႃႇပွႆႇမၢၵ်ႇသႂ်ႇၵူၼ်းဝၢၼ်ႈၵူၼ်းမိူင်း ဢမ်ႇယမ်ႉဝႃႈၼႆ ၶၢဝ်းတၢင်းပဵၼ်လိူၼ်လိူၼ်မႃးၼႆ ၵူၼ်းၼႆႉ မၼ်းတုၵ်ႉၶၼႃႇ မၼ်းတၢႆၼႃႇၼႆ မၼ်းဢမ်ႇၸႂ်ႈဝႃႈ ၵႂႃႇႁႃပွႆႇသိုၵ်းပွႆႇသိုၵ်း မၼ်းၼႃႇ ပွႆႇၵူၼ်းဝၢၼ်ႈတႄႉတႄႉၼၼ်ႉယဝ်ႉၼႆ လူဝ်ႇႁဵတ်းလိၵ်ႈႁဵတ်းလၢႆးႁေ ၸူႉလုမ်းတုမ်ၵၼ်ႁေ ၵႂႃႇၼႄၵၢင်ၸႂ်တီႈတၢၼ်ႇယူင်း မၢၼ်ႈဢၼ်ယူႇတီႈမိူင်းထႆးႁိုဝ် ယူႇတီႈမိူင်းၵွၵ်ႇပုၼ်ႉႁိုဝ် ဢမ်ႇၼၼ်ၵေႃႈ တီႈၶဝ်ႁဵတ်းပၢင်ၵုမ်မိူင်းလၢဝ်းပုၼ်ႉႁိုဝ်ၼႆ ဢၼ်ၼႆႉတႄႉ ပေႃးမီးၵူၼ်း လႆႈၵႂႃႇၼႄၸိူင်ႉၼႆတႄႉၼႃႇ လႆႈၵႂႃႇပၼ်လိၵ်ႈၸိူင်ႉၼႆ လႆႈၵႂႃႇတႅမ်ႈပၢႆႉႁေ ပျႃးၼႄၸိူင်ႉၼၼ်ၸိူင်ႉၼႆ လၢတ်ႈၼႄလွင်ႈဢၼ် ၸုမ်းၵွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်ႁေ လႆႈၵႂႃႇပွႆႇသႂ်ႇႁိူၼ်းၵူၼ်းၼႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ႁႂ်ႈပိူၼ်ႈပေႃးလႆႈႁူႉၵေႃႈ ပိူၼ်ႈၵေႃႈႁူႉလႆႈတင်းႁူႉလႆႈ ပိူၼ်ႈၵေႃႈႁူႉၵေႃႈ ပိူၼ်ႈႁူႉၼႃႇဝႃႈ ဢီႈသင်ၵေႃႈပဵၼ်ဢီႈသင်ၼႆ။ ၵူၺ်းၼႃႇ ပေႃးၵူၼ်းမိူင်းလႆႈ လိူတ်ႇလွၼ်ႉမႆႈၸႂ် တုၵ်ႉၶၸိူင်ႉၼၼ်ၸိူင်ႉၼႆ မွၵ်ႈၵႃႈၼႆႉယဝ်ႉၼႆ ၽၢႆႇပၢႆးမၢၵ်ႈမီး လွင်ႈႁႃၵိၼ်ႁႃယမ်ႉၵေႃႈ တုၵ်ႉၶၼႃႇတႄႉတႄႉဝႃႈဝႃႈယဝ်ႉၼႆၵေႃႈ ပေႃးႁဝ်း ၵၼ်လီပိူၼ်ႈၸိူင်ႉၼၼ် ၵႂႃႇတၢင်ႇလီၸိူင်ႉၼၼ်ၼႆ ပိူၼ်ႈၵေႃႈၸၢင်ႈဢဝ်ၸႂ်သႂ်ႇႁဝ်း လိူဝ်ၼႆမႃး။ ၵွပ်ႈပိူဝ်ႈႁဝ်းၵႂႃႇလၢတ်ႈဢၼ်တႄႉမၼ်းၼႃႇ ပိူၼ်ႈၵေႃႈတေလႆႈမိပ်ႇမႃးၸူးတီႈမိၼ်းဢွင်ႇလႅင်ႇၼႆႉ မႃးပွႆႇႁဵတ်းၼႆ တေႃႇၵူၼ်းမိူင်းၼႆႉ ဢၼ်မိူၼ် ဢၼ်မႁႃမိၵ်ႈမၼ်းၸိူဝ်းၼၼ်ႉၵေႃႈ မၼ်းတိုၵ်ႉၶၢႆပၼ်ယူႇၼႆႉ မၢၵ်ႇမၼ်းဝႃႈ ၼမ်ႉမၼ်းၶိူင်ႈမိၼ်မၼ်းဝႃႈ ဢီႈသင်မၼ်းဝႃႈၼႆ မၼ်းတိုၵ်ႉၶၢႆပၼ်မၼ်း မၼ်းထၢမ်မႃးပွႆႇသႂ်ႇၵူၼ်းမိူင်းႁဵတ်းၼႆၼႆႉ မၼ်းၽိတ်းဝႃႈၽိတ်းတႄႉ ၽိတ်းဝႃႈၽိတ်းတႄႉ ၽိတ်းလူင်ဢၼ်ၼႆႉၼႃႇ။ ဢၼ်ၼႆႉၼႆႉ ပဵၼ်ၸုမ်းမၢၼ်ႈၵေႃႈလီ ၸုမ်းတႆးၵေႃႈလီ ၸုမ်းသင်ၵေႃႈလီၼႆႉ ပေႃးဝႃႈလႆႈၵႂႃႇၼႄၵၢင်ၸႂ် လႆႈၵႂႃႇပျႃးၼႄ ႁႂ်ႈပိူၼ်ႈလႆႈႁူႉ ဢၼ်မႂ်ႇမႂ်ႇသူတ်းသူတ်းၵမ်းလဵဝ်ၼႆႉ ဢၼ်ပဵၼ်ယူႇမိူဝ်ႈလဵဝ်ၼႆႉ ၵမ်းလဵဝ်ၼႆႉ မၼ်းၸႂ်ႈပဵၼ်မိူဝ်ႈလိူၼ်ပူၼ်ႉပီပူၼ်ႉသင်ၼၼ်ႉၼႃႇ။ ဢၼ်ၼႆႉ ၽၢႆႇၵၢၼ်မိူင်းၼႆႉ ႁဝ်းထုၵ်ႇလီလႆႈႁဵတ်းတႄႉတႄႉဝႃႈၼႆ။ ဢၼ်ၶႃႈၵႆႉလၢတ်ႈၵူႈပွၵ်ႈၼၼ်ႉ ႁဝ်းဝႃႈ ႁဝ်းဢမ်ႇလႆႈႁၢင်ႈႁႅၼ်းႁၢင်ႈမႃး ႁဝ်းဢမ်ႇလႆႈႁၢင်ႈႁႅၼ်းဝႆႉ ႁဝ်းလူဝ်ႇႁၢင်ႈႁႅၼ်း ႁဝ်းလူဝ်ႇၶိုင်ဝႆႉၼႆ။ တင်းၼႂ်းၼွၵ်ႈမိူင်း ပိူၼ်ႈတူင်ႉတိုၼ်ႇၸိုဝ်ႈ ပိူၼ်ႈႁၢင်ႈႁႅၼ်းၸိုဝ်ႈ ႁဝ်းလူဝ်ႇပဵၼ်သူပ်းပဵၼ်သဵင်ၸိုဝ်ႈ ဢၼ်ဝႃႈၸိူင်ႉၼၼ်ၼႃႇ ႁဝ်းလူဝ်ႇၶိုတ်းပိူၼ်ႈၼၼ်ႉၼႃႇၼႆ။ ႁဝ်းလူဝ်ႇၶိုတ်းပိူၼ်ႈၼႃႇ ဝႃႈၼႆ ဢၼ်ဝႃႈႁဝ်းထုၵ်ႇလီတၢင်ႇလီပိူၼ်ႈ ႁႂ်ႈပိူၼ်ႈႁူႉ ႁဝ်းလူဝ်ႇၶိုင်ၸိူင်ႉၼႆ ႁဝ်းလူဝ်ႇႁူႉတၼ်းၸိူင်ႉၼႆၼႃႇ ပိူၼ်ႈတေလႆႈၵႂႃႇၸွႆႈၵႄႈလိတ်ႈပိူၼ်ႈၼႃႇ။ ပိူၼ်ႈလႆႈၸၢင်ႈမိတ်ႈမႃးတီႈမိၼ်းဢွင်ႇလႅင်ႇၵေႃႈလႆႈၼႃႇ ဝႃႈယႃႇပေၵႂႃႇႁႃပွႆႇၵူၼ်းဝၢၼ်ႈၵူၼ်းမိူင်း ႁဵတ်းၼၼ်ၸိူင်ႉၼၼ် ၸိူင်ႉၼၼ်ၸိူင်ႉၼႆ မၼ်းဢမ်ႇလီ မၼ်းပဵၼ်ၵူၼ်းၸႅတ်ႈၵူၼ်းမၢၼ်ႈၼၼ်ႉ လႆႈလူႉၵႂႃႇတၢႆၵႂႃႇ ႁူဝ်ပၢၵ်ႇႁူဝ်ႁဵင်ၼႆႉ ဢၼ်တႄႉတႄႉမၼ်းၼၼ်ႉၼႃႇၼႆႉ ပေႃးႁဝ်းၵုမ်ႇၵူဝ်ၵုမ်ႇပၢႆႈလၢႆလၢႆၵေႃႈ မၼ်းယဝ်ႉလႄႈ ဢၼ်ၼႆႉတႄႉတႄႉၼႆႉ ႁဝ်းလူဝ်ႇႁၢင်ႈႁႅၼ်းဝႆႉ ႁဵတ်းႁႂ်ႈပဵၼ်လႆႈၼၼ်ႉၼႃႇၼႃႇ။ ၵူၺ်းၵႃႈ လႅပ်ႈတေမီးယူႇႁိုဝ်ၼႃႇ လႅပ်ႈတေမီးယူႇႁိုဝ် ၸုမ်းတၢင်ႇၶိူဝ်းၶဝ် ၸုမ်းမၢၼ်ႈၶဝ် ၸုမ်းလွၼ်ႇပျွင်းၶဝ် ၸိူဝ်းၼႆႉ ၽႂ်တေႁူႉလႃႇ လႅပ်ႈတေမီးယူႇႁိုဝ် ၸုမ်း NGO ၶဝ်ၸိူဝ်းၼၼ်ႉ ဢၼ်ပဵၼ်ၽၢႆႇမၢၼ်ႈၸိူဝ်းၼၼ်ႉ ဢၼ်ပဵၼ်ၽၢႆႇတႆး ဢၼ်ပဵၼ်ၽၢႆႇလႂ်ၵေႃႈ ဢမ်ႇႁူႉ ပလႃးၵေႃႈ တေမီးယူႇႁိုဝ်ၼႆ ပေႃးမီးၵေႃႈ ပဵၼ်ၽၢႆႇလႂ်ႁဵတ်းလႂ်ၵေႃႈလီဢႃႈၼႃႇ မၼ်းၵေႃႈလီတႃႇၵူၼ်းမိူင်းဢိတ်း ယူႇမၼ်းၸၢင်ႈၵႂႃႇ ပဵၼ်လွင်ႈဢၼ်တႃႇတေႁဵတ်းႁႂ်ႈမိၼ်းဢွင်ႇလႅင်ႇၼႆႉ မၼ်းၶၢၼ်ၸႂ်မႃးလိူဝ်ၼႆႉထႅင်ႈၼႆ ယူႇၸၢင်ႈပဵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်ၼႄၵၼ်ၼၼ်ႉၼႃႇၼႃႇ ၼႂ်းမူႇၸုမ်းႁၵ်ႉၸိူဝ်ႉႁၵ်ႉၶိူဝ်းတႆးႁဝ်းၼၼ်ႉ ဢၼ်ၼႆႉၵေႃႈ သင်ဝႃႈႁဝ်းလႆႈႁူႉၵၢၼ်မိူင်းႁၢင်ႈႁႅၼ်းဝႆႉၼႆတႄႉ ပိူၼ်ႈႁဵတ်းႁဝ်းႁဵတ်း ပိူၼ်ႈၼႄႁဝ်းၼႄၼႆတႄႉ မၼ်းၵေႃႈတေလီၼႆႉ မၼ်းပဵၼ်လွင်ႈတၢင်းလီ ဢဝ်လၢႆးၵတ်းယဵၼ်ႁေဝႃႈၼႃႇ ၸိူင်ႉၼႆၼႃႇ။ ၵမ်းၼႆႉ ပေႃးႁဝ်းမႃးတူၺ်းလွင်ႈပၼ်ႁႃၼႂ်းမိူင်းတႆးၼႆႉၼႃႇ ဝႃႈလွင်ႈသိုၵ်းလွင်ႈသိူဝ် ႁဵမ်ၵႃႈၵမ်းၼႆႉ ၵဵဝ်ႇၵပ်းလွင်ႈယႃႈမဝ်းၵမ်ၼႆႉၵေႃႈ မၼ်းသၢင်ႈၵူၼ်းဝၢၼ်ႈၵူၼ်းမိူင်းႁဝ်းတႄႉတႄႉၼႃႇ မႃးတူၺ်းၼႂ်းမိူဝ်ႈလဵဝ်ၼႆႉၼႃႇ ဢၼ်ပိူၼ်ႈဝႃႈမၼ်း ယႃႈမဝ်းၵမ်ၼႆႉ မၼ်းတိုၵ်ႉၶိုၵ်ႉၵႃႈၼႃႇ မၼ်းတိုၵ်ႉၶိုၵ်ႉတႄႉတႄႉၼႃႇ။ ၵူၼ်းဝၢၼ်ႈၵူၼ်းၼႃးႁဝ်းၶႃႈ ၵႂႃႇႁႃလႄႇတူၺ်းၼႆႉ ၶၢဝ်းၵၢၼ်ၶၢဝ်းငၢၼ်းၼႆႉ ပေႃးဝႃႈ ဢမ်ႇမီးယႃႈၼႆႉ ပဵၼ်ဢဵၼ်ႁႅင်းမၼ်းၼႆတႄႉ ဢမ်ႇၶႂ်ႈႁဵတ်းၵၢၼ်လႆႈဝႃႈ မၢင်တီႈၼႆႉ ဢမ်ႇၶႂ်ႈႁဵတ်းၵၢၼ်လႆႈ ႁႃၵူၼ်းၸၢင်ႈၵေႃႈဢမ်ႇမီးဝႃႈၼႃႇ ႁႃၵူၼ်းၸၢင်ႈၵေႃႈဢမ်ႇမီးဝႃႈ။ ပေႃးၵႂႃႇတူၺ်းၵူၼ်းဢၼ်ႁဵတ်းၵၢၼ်ႁႃၸၢင်ႈ ဢၼ်ၵႂႃႇႁႃၵူၼ်းမႃးလႆႈႁေ ႁႂ်ႈမီးၵိၼ်လႆႈႁေၼႆၵေႃႈ လႄႈ ဝႃႈၼႃႇၵေႃႈ မၼ်းၵွႆၽီလီၼႃႇ လွင်ႈၸိူဝ်းလွင်ႈၶိူဝ်းၼႆႉၼႃႇ လွင်ႈတူၵ်းပဵၼ်ထၢတ်ႈ ဝႃႈၼၼ်ၼႃႇ တူၵ်းပဵၼ်ထၢတ်ႈၶွင်ယႃႈမဝ်းၵမ် ဝႃႈၼၼ်ၼႃႇ။ ယႃႇဝႃႈတေႁဵတ်း တႃႇၸိူဝ်ႉတႃႇၶိူဝ်းလႃႈၼႃႇ တႃႇၵူၼ်းတင်းၼမ်လႃႈၼႃႇ တူဝ်ၵဝ်ႇဝႆႉၼႃႇ ဢမ်ႇၶႂ်ႈလွတ်ႈဢႃႈၼႆႉ ဝၼ်းဝၼ်းၼႆႉၵေႃႈ ၵႃႈလူဝ်ႇလႆႈၵိၼ် ၸိူင်ႉၼႆၸိူင်ႉၼႆဝႆႉၼႆႉ ပဵၼ်ၵႂႃႇၵူႈတီႈၵူႈတီႈၼႆႉၼႃႇ ဢမ်ႇၸႂ်ႈဝႃႈပဵၼ်တီႈလဵဝ်တီႈဢိတ်းတီႈဢွတ်းၼၼ်ႉၼႃႇ ပဵၼ်ၵႂႃႇတီႈလႂ်ၸိူင်ႉၼၼ် ၵူႈတီႈၵူႈတီႈၼမ်ၼမ်ဝႆႉၼႆႉ။ ပေႃးပဵၼ်ၸိူင်ႉၼႆမႃး ထၢမ်ဝႃႈ ၸုမ်းဢုပ်ႉပိူင်ႇၶဝ် ၸုမ်းၽူႈမီးဢႃႇၼႃႇၶဝ် ဢမ်ႇၸွႆႈႁဵတ်းၵၢၼ်မၼ်းႁႃႉ၊ ဢမ်ႇၸွႆႈၺႃးႁႃႉ၊ ဢမ်ႇၸွႆႈတီႉႁႃႉ၊ ႁဵတ်းႁႂ်ႈၵူၼ်းမိူင်းႁဝ်း ပေႃးလႆႈဢွၼ်ၵၼ်ၸပ်းယႃႈ ၸပ်းၾိၼ်ႇ ၸပ်းၸိူင်ႉၼႆၵႂႃႇၼႆၼႆႉ မီးယူႇၵေႃႈ တၢင်းၼိူဝ်ၵေႃႈ သၢင်ႈမႃးၵေႃႈ လၢႆးၼႆႉ မၢင်တီႈ မၢင်တီႈၵေႃႈၼႃႇ ပိူၼ်ႈၵေႃႈ တွတ်ႇၵေႃႈ ၸႅတ်ႈၵေႃႈ ၸႅတ်ႈၵေႃႈ ပေႃးၵႂႃႇၸႅတ်ႈ ပေႃးၸႅတ်ႈလႄႈၺႃး ပေႃးၺႃးၵႂႃႇတီႈမႃး ပေႃးတီႈမႃးဢဝ်မႃး ဢမ်ႇတၼ်းထိုင်ၵႃႈႁိုဝ် ဢမ်ႇတၼ်းထိုင်ပၢတ်ႈသွင်ပၢတ်ႈ ၵႂႃႇမႃးထုတ်ႇဢဝ်ၵႃႈၼႆႉၵႃႈၼႆႉၼႆ လႆႈမိူဝ်းၶိုၼ်းဢဝ်ၼၼ်ႉ မိူဝ်းဢဝ်ၶိုၼ်း မိူၼ်လၢႆးၵဝ်ႇၶိုၼ်းထႅင်ႈဝႆႉ။ မၼ်းႁဵတ်းပဵၼ်ဢၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ဢဝ်မႃးတူၺ်းၵူၼ်းဢၼ်တႃႇတေႁဵတ်းဝၢၼ်ႈႁဵတ်းမိူင်း ဢၼ်တႃႇတေဢုပ်ႉပိူင်ႇ ဢၼ်တေၵႂႃႇယူႇၼႂ်းပိုၼ်ႉတီႈ ၼႂ်းမိူင်းႁဝ်း ၼႂ်းဢိူင်ႇႁဝ်း ၼႂ်းဝၢၼ်ႈႁဝ်း ၼႂ်းၸႄႈဝဵင်းႁဝ်း ႁႂ်ႈပေႃးပဵၼ်ၵူၼ်းၵႂႃႇ ႁႂ်ႈပေႃးဢွၼ်ၵၼ် ၸွႆႈၵၼ်ၵႂႃႇႁႄႉၵင်ႈ ၵူႈၸိူဝ်ႉၵူႈမဵဝ်း လွင်ႈဢမ်ႇလီတင်းလၢႆၼႆႉ သမ်ႉလူဝ်ႇဢွၼ်ၵၼ်ႁဵတ်းလွင်ႈလီ လွင်ႈၵၢၼ် လွင်ႈၸိူဝ်ႉ လွင်ႈၶိူဝ်း လွင်ႈၽွမ်ႉသဵင်ပဵင်းပၢၵ်ႇ ဢဝ်ၵၼ်ပဵၼ်ၵၼ်ၼႆၼႆႉ မၼ်းငၢႆႈငၢႆႈဢဝ်ဢိူဝ်ႈၼႃႇ မၼ်းငၢႆႈငၢႆႈဢဝ်။ မိူဝ်ႈလဵဝ်ၼႆႉ ႁႃၵူၼ်းမၼ်းၵေႃႈဢမ်ႇမီးဢႃႈ ၵူၼ်းမၼ်းၵေႃႈဢမ်ႇမီးဢႃႈ မီးၵေႃႈမီးဢၼ်ၸိူင်ႉဝႃႈၼႆႉ ပေႃးဢမ်ႇလႆႈသၢင်ႈထၢၼ်ႈၵေႃႈ ဢမ်ႇပဵၼ်ၵၢၼ်ဢႃႈ တိုၼ်းပဵၼ်ၵမ်းလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉမၼ်းပဵၼ်ပၼ်ႁႃလူင်မိူင်းတႆးႁဝ်း ႁိုင်ၼမ်ၼႃႇၼႃႇၼႃႇ ပဵၼ် 10 ပဵၼ် 20 ပီယဝ်ႉလႄႈ ၵုမ်ႇမူဝ်းမဝ်းၸွမ်းလွင်ႈၸိူဝ်းၼႆႉမႃးႁေၵေႃႈ မိူဝ်ႈလဵဝ်ၼႆႉ မၼ်းဢဝ်ပဵၼ်သမတၢင်ႇၵႂႃႇပႅတ်ႈယဝ်ႉ။ ဢဝ်ပဵၼ်သမတၢင်ႇၵႂႃႇပႅတ်ႈယဝ်ႉ။ မၼ်းၵေႃႈပႃးၵၼ် မၼ်းပဵၼ်လွင်ႈၽိတ်းတႄႉၽိတ်းလူင်ၼၼ်ႉၼႃႇ တီႈတႄႉၼႆႉ ႁဝ်းၵေႃႈႁမ်ႉဝႃႈမၼ်း ပေႃးမၼ်းသမတၢင်ႇၵေႃႈ မိူၼ်ၼင်ႇမၼ်းၽိတ်းတၢင်ႇၵႃႈႁိုဝ်ၼႆၼၼ်ႉၼႃႇၼႃႇ။ ပေႃးဝႃႈလႆႈ ၸပ်းၵႂႃႇတိတိဝႃႈဝႃႈၼႆလႄႈ ၶႂ်ႈမီးမၢႆမီႈသင်မီးမႃးလႃႈ မၼ်းၵေႃႈဢမ်ႇၵူဝ် ၵူၼ်းၸိူဝ်းၼၼ်ႉၼႃႇ မႃး ႁဵတ်းၼႆ မၼ်းၸင်ႇဝႃႈမၼ်းလူႉၵူၼ်း ပေႃးလူႉၵူၼ်းၼႆ မၼ်းပဵၼ်လွင်ႈဢမ်ႇလီလၢႆလၢႆၼႆ ၵွပ်ႈပိူဝ်ႈၸိူဝ်းၼၼ်ႉ ပိူၼ်ႈၸင်ႇမီးမၢႆမီႈပိူၼ်ႈၼႆလႄႈ ပၼ်တၢမ်ႇမၼ်းၵႅမ်ႈၵႅမ်ႈ မိူၼ်ၸိူင်ႉမိူင်းသိင်ႇၵပူဝ်ႇၶဝ် မိူင်းမႃႇလေးသျႃးၶဝ် ၸိူဝ်းၼၼ်ႉၼၼ်ႉၼႃႇ။ ပိူၼ်ႈၼႆႉၼႃႇ ႁဝ်းၼႆႉ မၼ်းလႆႈလူႉသုမ်းၼႃႇ မၼ်းဢမ်ႇႁူႉတီႈဝႃႈၸိူင်ႉႁိုဝ် မိူဝ်ႈလဵဝ်ၼႆႉၼႃႇ။ ပေႃးလွင်ႈၽွမ်ႉႁဝ်းမုင်ႈတူၺ်း ၼႂ်းမိူင်းတႆးႁဝ်းၼႆႉ သၽေးသၽႃႇဝ ၵူႈၸိူဝ်ႉၵူႈမဵဝ်း ၸိူဝ်းၼႆႉ မိူၼ်ၸိူင်ႉ ၼမ်ႉထူမ်ႈၼႆၵေႃႈ ၼၼ်ႉႁိုဝ်လႃႇ ၵူႈပွၵ်ႈၶႃႈ တွၼ်ႈၼၼ်ႉၼႆႉ ပေႃးဝႃႈ ၵူၼ်းထဝ်ႈၵူၼ်းၵႄႇ ပေႃးလၢတ်ႈဝႃႈ ႁဝ်းယူႇမႃးၼႆႉ 5 6 7 10 ပီၼႆႉ ဢမ်ႇတွၼ်ႈႁၼ်ၼမ်ႉၼႆႉ ထိုင်ၵႃႈၼႆႉ ပေႃးႁိူၼ်းလွင်ႈၵႂႃႇပဵၼ်လင်ပဵၼ်လင်ၵေႃႈ ဢမ်ႇတွၼ်ႈႁၼ်။ မၼ်းႁၼ်တႄႉ ၵူႈပွၵ်ႈလႄႈၼႃႇ။ ၵူၺ်းၼႃႇ ၵွၼ်ႇႁဝ်းတေႁၼ် ၼမ်ႉၼွင်းယႂ်ႇမွၵ်ႈၵႃႈၼႆႉ ႁိူၼ်းပဵၼ်လင်လွင်ႈဢႃႈ မွၵ်ႈၵႃႈၼႆႉၼေႃႈ ႁဝ်းဢမ်ႇလႆႈႁၼ်ဢႃႈ။ ဝၼ်းတၢင်းၼၼ်ႉၵေႃႈ လႆႈႁၼ် ၵႃးယႂ်ႇၵႃးလူင် ၵႃး 10 မၢၵ်ႇ 20 မၢၵ်ႇ ၸိူဝ်းၼႆႉၼႃႇ မႃးတၢင်ႇဢဝ်မႆႉလူင်ႁဝ်း သွင်ၵေႃႉသၢမ်ၵေႃႉ ၵွတ်ႇပေႃးဢမ်ႇႁွပ်ႈ။ ဢၼ်ၼႆႉ ႁဝ်းႁၼ်မၼ်းၼႂ်းတၢင်းၼႃႇ။ ပေႃးမႃးႁၼ်ၼႂ်းတၢင်းၼႆႉၵေႃႈ ႁဝ်းႁၼ်ၼမ်ႉမႃးၼႃႇၶႃႈၼႃႇ။ ႁဝ်းႁၼ်ၼမ်ႉမႃးၼႃႇ မႃးဢဝ်ႁိူၼ်းႁဝ်းၵႂႃႇပဵၼ်လင်ပဵၼ်လိူင် ၸိူင်ႉၼၼ်။ ၵွပ်ႈၶွင်မႆႉၸိူဝ်းၼႆႉ မၼ်းမီးယဝ်ႉလႄႈ။ ၵူႈပွၵ်ႈၼႆႉ ပေႃးဝႃႈ ၾူၼ်တူၵ်း ၾူၼ်သိင်း တူၵ်းမႃးၼိူဝ်လွႆၼႆႉ မၼ်းမီးတူၼ်ႈမႆႉတူၼ်ႈယႂ်ႇ တူၼ်ႈလူင်ပႃႇမႆႉၸိူဝ်းၼႆႉ မၼ်းႁႄႉဝႆႉပၼ်ၼမ်ႉ။ ပေႃးမၼ်းႁႄႉဝႆႉပၼ်ၼႆ မၼ်းတေလႆႈတူၵ်းသႂ်ႇၼိူဝ်လိၼ် မၼ်းၵေႃႈတူၵ်းလွႆးလွႆး။ ပေႃးလွႆးလွႆး ႁႂ်ႈမၼ်းၸိုမ်းၶဝ်ႈလိၼ်ၼႆ ႁႂ်ႈမၼ်းၶိုၼ်းဢွၵ်ႇမႃးလွႆးလွႆးၵူၺ်း။ တူၼ်ႈမႆႉပဵၼ်လွႆပဵၼ်လွႆၼႆႉ မၼ်းႁႄႉဝႆႉပၼ်ၾူၼ်ၸိူဝ်းၼႆႉ လူမ်းၸိူဝ်းၼႆႉ။ ၼမ်ႉၼႆႉမႃးၼမ်ၼႃႇၵေႃႈ ပႃႇမႆႉလူင်ၼႆႉ ၼႃၼႃၼႆႉ မၼ်းႁႄႉလႆႈ ပၼ်ၼမ်ႉၼႆႉမႃးဝႆးၼႃႇလႃႈ။ မိူဝ်ႈလဵဝ် မႆႉၸိူဝ်းၼႆႉ မီးယဝ်ႉလႄႈ၊ မႆႉၸိူဝ်းၼႆႉ ၵႂႃႇမူတ်းယဝ်ႉ လွႆပဵၼ်လွႆ ႁူဝ်လွမ်ပဵၼ်မူတ်းယဝ်ႉလႄႈ။ ပေႃးပဵၼ်လွႆ ႁူဝ်လွမ်မူတ်းၼႆ ပေႃးမႃးၼႆၵေႃႈ မႃးၽင်ႉသႂ်ႇ ၽင်ႉသႂ်ႇ လိၼ်ၸိူဝ်းၼၼ်ႉၼႆၵေႃႈ ပေႃးမၼ်းတႅၵ်ႇဢိတ်းၼေႃႈ ၶဝ်ႈၸွမ်းၵႄႈလိၼ်ၸိူဝ်းၼၼ်ႉၼႆၵေႃႈ ၼမ်ႉၼႆႉၵေႃႈ သႄႉၵႂႃႇ သႄႉၵႂႃႇ ၶဝ်ႈၼၼ်ႉၼႆၵေႃႈ မၼ်းၵူၼ်ႇၼၼ်ႉၼႃႇၼႆ။ ၵူၼ်ႇၼႃႇ။ ပေႃးဝႃႈပဵၼ်ၽင်ႁိုဝ်ၶၢမ်ႈယႂ်ႇယႂ်ႇ ဢဵတ်းႁိုဝ်မၼ်းတႅၵ်ႇၶၢပ်ႇတၢင်းၼိူဝ်ၼႆ ပေႃးၼမ်ႉလူင်းသႂ်ႇ လူင်းသႂ်ႇ လူင်းသႂ်ႇၼႆ ၵူၼ်ႇၵႂႃႇမႃး တဵၼ်းၵႂႃႇႁဵတ်းႁိူၼ်းဝႆႉၸိူဝ်းၼၼ်ႉၵေႃႈ မၼ်းဢဝ်ၵႂႃႇႁိူၼ်းပဵၼ်လင်ပဵၼ်လင်ၼၼ်ႉၼႃႇ။ ၼမ်ႉမၼ်းမႃးၸိူဝ်းၼၼ်ႉၵေႃႈ လွႆၼႆႉလွႆမႃးၸူးၵၼ် လွႆပုၼ်ႉၵေႃႈမႃးၸူး လွႆၼႆႉလွႆၼၼ်ႉ ၼမ်ႉၼႆႉၵေႃႈမႃး ပဵၼ်ၵႄႈလူင် ပဵၼ်ဝူဝ်ႇႁူၺ်ႈလူင်မႃး ဢဝ်တင်းၶီႈလိၼ်ၸိူဝ်းၼႆႉမႃး ဢဝ်တင်းၼမ်ႉၸိူဝ်းၼႆႉမႃး ႁႂ်ႈဝႃႈပဵၼ်ၵဵၼ်လူင်းမႃး ႁႂ်ႈဝႃႈမႃးထူမ်ႈမၼ်းႁၼ်ၵႂႃႇမိူဝ်ႈလဵဝ်ၸိူဝ်းၼႆႉၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ၸိူင်ႉၼႆ မၼ်းၸႂ်ႈဝႃႈၽီၽႃႉႁဵတ်းမႃးၵေႃႈ ၵူၼ်းႁဝ်းႁဵတ်းပဵၼ်ၼၼ်ႉၼႃႇ ၸိူင်ႉၼႆ။ ဢၼ်ၼႆႉၵေႃႈ ႁဝ်းတေလႆႈႁူႉၼၼ်ႉၼႃႇ ၼႂ်းလွင်ႈသၽႃႇဝၼႆႉၵေႃႈ ပေႃးႁူႉၵေႃႈ ဢွၼ်ၵၼ်သုမ်းယႂ်ႇသုမ်းလူင် ၵမ်ႈၽွင်ႈၵေႃႈတၢႆ ၵမ်ႈၽွင်ႈၵေႃႈႁိူၼ်းၵွႆသင်ၵွႆ ၸိူင်ႉၼႆ။ ပဵၼ်သၽႃႇဝၸိူင်ႉၼႆၵေႃႈ ပိူဝ်ႈႁဝ်းၵႂႃႇႁဵတ်းႁၢႆႉသၽႃႇဝၼႃႇ သၽႃႇဝၵေႃႈ ၶိုၼ်းမႃးႁဵတ်းႁၢႆႉပၼ်ႁဝ်းၶိုၼ်းၼၼ်ႉၼႃႇ ပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉၸင်ႇဝႃႈ ဢူဝ်ႈ ပေႃးႁဝ်းယူႇၸိူင်ႉၵူႈပွၵ်ႈၵူႈၽဝ် ႁဵတ်းတႄႉ တူဝ်ထိူၼ်ႇတူဝ်သတ်းတူဝ်သင် ပိူၼ်ႈယူႇၸွမ်းတႂ်ႈမႆႉ တႂ်ႈတွၵ်ႇၼႂ်းပႃႇၼႂ်းထိူၼ်ႇ ယူႇငၢႆႈ ၵူၼ်းၵေႃႈယူႇငၢႆႈ သင်ၵေႃႈယူႇငၢႆႈ ႁႃၵိၼ်ၵေႃႈငၢႆႈၼႆတႄႉ ၼမ်ႉၵေႃႈ မၼ်းပဵၼ်ၸိူင်ႉ ပေႃးပဵၼ်ဢၼ်ၼႆႉၼေႃႈၼႃႇ။ ဢၼ်ၼႆႉၵေႃႈ ပဵၼ်သၽႃႇဝထႅင်ႈဢၼ်ၼိုင်ႈၵေႃႈၼႆႉ ထၢမ်ဝႃႈ ၽႂ်ၵေႃႈႁဵတ်းလႃႇ မႆႈၸိူဝ်းၼၼ်ႉ မၼ်းၵေႃႈ ၽူႈမီးဢႃႇၼႃႇၸိူဝ်းၼၼ်ႉၼႃႇၼႃႇ။ ၽူႈမီးဢႃႇၼႃႇၸိူဝ်းၼၼ်ႉ ဝႃႈၸုမ်းမၢၼ်ႈ ဝႃႈၸုမ်းတႆး ဝႃႈၸုမ်းၽႂ် ပေႃးပဵၼ်ၵၢၼ်ၵႃႉၶၢႆလႆႈလီၼႆ လူဝ်ႇၵႂႃႇဢဝ်လူဝ်ႇလႆႈတၢင်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပေႃးလႆႈတၢင်းၼႆၵေႃႈ ငိုၼ်းတႄႉ ပေႃႈလဵင်ႉၵႂႃႇၵိၼ်မူတ်း ၵႂႃႇမီးၵႃႈလႂ်ၵႃႈလီ ဢမ်ႇႁူႉ ၶၢဝ်းတၢင်းလၢႆလၢႆပီၼႆႉ တူၼ်ႈမႆႉတေဢွၵ်ႇမႃး တူၼ်ႈၼၼ်ႉတႄႉ တႃႇတေဢွၵ်ႇမႃးယႂ်ႇလႆႈ ၵူၼ်းသွင်ၵွတ်ႇ သၢမ်ၵွတ်ႇ သီႇၵွတ်ႇၼၼ်ႉၼႆႉ ၸႂ်ႉၶၢဝ်းယၢမ်းပဵၼ်ပၢၵ်ႇပီ ႁူဝ်ပၢၵ်ႇပီမႃးၼႆႉ ပေႃးမႃးယႃႉၼႆ ၵမ်းမၼ်းၵေႃႈ ၵွႆမူတ်းဢႃႈ သၽႃႇဝၵေႃႈ ၵွႆမူတ်းဢႃႈ။ ဢၼ်ၼႆႉၼႃႇ ၼႆႉၼႃႇ ပေႃးႁဝ်းဢွၼ်ၵၼ်ထိင်းသိမ်းသၽႃႇဝ ၵူႈၸိူဝ်ႉၵူႈမဵဝ်း ဢၼ်တေမႃးတိူဝ်ႉၶိူဝ်းႁဝ်းၼၼ်ႉၼႆႉၼၼ်ႉ မၼ်းၵေႃႈပဵၼ်ၸိူင်ႉၼႆၼၼ်ႉၼႃႇ။ ပီၼႆႉၵေႃႈ ဝႃႈမိူင်းလႂ်ၵေႃႈ ပဵၼ်တွၼ်ႈသွၼ်မိူၼ်ၵၼ်၊ မိူင်းလႂ်ၵေႃႈမိူၼ်ၵၼ်၊ မၼ်းပဵၼ်ယႃႉမႃးယႃႉတွၵ်ႇမိူၼ်ၵၼ်ၼႃႇ၊ မိူင်းထႆးမိူင်းသင်ၵေႃႈမိူၼ်ၵၼ်ၼႃႇ၊ ဢၼ်တီႈၼမ်ႉထူမ်ႈၼႆႉ တင်ႈတႃႇၶီႈလဵၵ်းထူမ်ႈၵႂႃႇၼႆႉၵေႃႈ ယႃႉလွႆႁဵတ်းသူၼ်ၶဝ်ႈၶႄႇ သဝ်းႁၢင်ႈၸိူဝ်းၼၼ်ႉၼႃႇ၊ တူၼ်ႈၶဝ်ႈၶႄႇ သင်ဢီႈသင်ၸိူဝ်းၼႆႉၵေႃႈ ပႃးၵႂႃႇထူၼ်ႈၼႃႇလူး၊ ၸွမ်းၼမ်ႉၸိူဝ်းၼၼ်ႉ ၶီႈလိၼ်ၼႆႉ လူင်းၵႂႃႇၼၼ်ႉၼႆ။ ဢၼ်ၼႆႉ ႁဝ်းမႃးလၢတ်ႈၼႄၵၼ် လွင်ႈၽေးသၽႃႇဝၼမ်ႉထူမ်ႈ မိူဝ်ႈၵႆႈသမ်ႉပဵၼ်ၽေးသိုၵ်း ၼေႃႈ။ မိူဝ်ႈၵႆႈသမ်ႉပဵၼ်ၽေးသိုၵ်း၊ သိုၵ်းဢၼ်မၢင်ၵေႃႈ သမ်ႉၼမ်ၼႃႇ၊ မိူဝ်ႈလဵဝ်ၼႆႉ ပဵၼ်ၸုမ်း ဢမ်ႇႁူႉ လၢႆၸိူဝ်ႉလၢႆၶိူဝ်းၵေႃႈ ဢမ်ႇႁူႉ၊ လၢႆၸုမ်းလၢႆၸိူဝ်ႉၵေႃႈ ဢမ်ႇႁူႉ၊ ႁဵတ်းၸၼ် ယိပ်းၵွင်ႈယိပ်းၵၢင်ႇၵေႃႈ ယူႇၵေႃႈ ပဵၼ်ၸုမ်းပဵၼ်ၸုမ်းၼႆၵေႃႈ ယိပ်းၵွင်ႈယိပ်းၵၢင်ႇၵေႃႈ ၸႂ်ႉလၢႆးၵျၢင်ႉၼႆ မၢင်ဢၼ်တီႈဢၼ်ပႆ ႁဝ်းယိပ်းၵွင်ႈၼႆၵေႃႈ မီးပဵၼ်ဢမ်ႇႁူႉ လၢႆၸုမ်းလၢႆၸိူဝ်ႉ ဢၼ်တၢင်ႇၶိူဝ်းယိပ်းၵေႃႈ ဢမ်ႇႁူႉ။ တႅၵ်ႇယႅၵ်ႈၵၼ် မၢင်ၵၼ် ႁၼ်ယူႇတီႈၼၼ်ႈၼႃႇ ၼႃႇ တမ်းပႆႇတႄႉတႄႉၵႂႃႇၼၼ်ႉ တမ်းပႆႇလႆႈယၢင်ႈတႄႉတႄႉၵႂႃႇၼၼ်ႉ ၼၢင်းပွတ်းႁွင်ႇၼၼ်ႉ မိူၼ်ၼင်ႇၶူဝ်းၵၢင်ႉၶဝ် ၶၢင်ၶဝ် လွႆၶဝ် ၸင်ႇလႆႈၽိတ်းၵၼ် မၢင်ၵၼ်တီႈၼၼ်ႈ ၵူၺ်းၼႃႇ ပႆႇထိုင်ၶၼ်ယိုဝ်းၵၼ် မၼ်းပႆႇတႄႉတႄႉလႄႈ မၼ်းပႆႇတႄႉတႄႉလႄႈ ပေႃးတႄႉတႄႉမႃး ပေႃးဢုပ်ႇလႆႈတႄႉတႄႉဝႃႈမႃးႁိုဝ်ၼႆ ၸၢင်ႈသုၵ်ႉသၵ်ႉၵၼ်ၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁိမ်တီႈၵဝ်တီႈမႂ်းၼၼ်ႉၼႃႇ၊ ႁိမ်တီႈၵဝ်တီႈမႂ်း တီႈၼႆႈလူဝ်ႇပဵၼ်တီႈၵဝ် တီႈၼႆႈလူဝ်ႇပဵၼ်တီႈမႂ်း။ ၵမ်းၼႆႉ ပေႃး ၵေႃႉမၼ်းၵေႃႈ ဢုပ်ႇပိူင်ႇဝႆႉတီႈၼၼ်ႈ မၼ်းၵေႃႈႁဵတ်းၵဵတ်ႉႁဵတ်းတၢၼ်ႇဝႆႉၵဵတ်ႉၵဝ် မၼ်းပၼ်ၽၢႆႇၵႂႃႇၼင်ႇဝႃႈပဵၼ်တီႈမၼ်းၼႆ။ ၵမ်းၼႆႉ ၽၢႆႇၵႂႃႇသမ်ႉ ဢမ်ႇလႆႈ ၽၢႆႇၼၼ်ႉသမ်ႉ တီႈၼႆႈႁဝ်းယၢမ်ႈယူႇလူင်ၼႆ တီႈၼႆႈႁဝ်းယၢမ်ႈၵႂႃႇမႃးလူင်ၼႆၼႆ ႁဝ်းမၢင်ၵၼ်တီႈၼၼ်ႈၼႃႇ။ ဢၼ်ၼိုင်ႈပဵၼ်ဢိတ်းဢွတ်းဝႆႉ ၼမ်ႉၸိမ်ႉဝႆႉၼၼ်ႉ ပဵၼ်ပႆႇၶႃႈလႃႇႁင် ပႆႇၶႃႈလႃႇႁင် ပေႃးထႅင်ႈဢဵၼ်ၼႆ ထႅင်ႈတၢင်ႇၸုမ်းတၢင်ႇၸိူဝ်ႉ တီႈသင်ဢီႈသင်ၼႆ ထႅင်ႈ ၶႅၼ်းတေသုၵ်ႉထူၼ်ႈၼႃႇၼႆ ၶႅၼ်းတေသုၵ်ႉထူၼ်ႈၼႃႇ။ ၽႂ်ၵေႃႈဝႃႈပဵၼ်ၶွင်ၵဝ် ၽႂ်ၵေႃႈဝႃႈ တီႈၼႆႈၵေႃႈလူဝ်ႇဢုပ်ႉပိူင်ႇ ႁဵတ်းၼႆၼႃႇ။ ပေႃးၽိတ်းၵၼ် ပေႃးမေႃးၵၼ် ၽႂ်ၵေႃႈလူဝ်ႇဢဵၼ်ႁႅင်းၵမ်းၼၼ်ႉ။ ပေႃးလူဝ်ႇဢဵၼ်ႁႅင်းၵႂႃႇႁိုဝ်လႃႇ ထႃႈဝႃႈၵဵပ်းၵူၼ်းၼႆၵမ်းၼႆႉ ပေႃးၵူၼ်းၼမ်ၵဵပ်း လူဝ်ႇၵဵပ်းဢဝ်ၼႂ်းမိူင်းတႆးၼၼ်ႉၼႃႇ။ ၶႃႈၽွင်ႈလႆႈယိၼ်းဝႃႈ ၵႂႃႇႁွင်ႉဢဝ်ၵၢင်ၶိုၼ်းၵေႃႈမီးၼႆလူးၼႆ၊ မႃးတွႆႇၽၵ်းတူဢဝ်ၵၢင်ၶိုၼ်းၵေႃႈမီးၼႆလူးၼႆၼႃႇ၊ ၵႃႈတႃႇတေၵဵပ်းသိုၵ်းၼႆႉၼႃႇ။ ပဵၼ်ၸုမ်းလႂ်ၸုမ်းလႂ်ၵေႃႈ ဢမ်ႇႁူႉၼၼ်ႉၼႃႇ။ မၼ်းဝုၼ်ႈဝၢႆး မၼ်းသုၵ်ႉသၵ်ႉယုင်ႈယၢင်ႈမူတ်းဢႃႈ မိူင်းတႆးမိူဝ်ႈလဵဝ်ၼႆႉၼႃႇ။ မၼ်းသုၵ်ႉမူတ်းဢႃႈ။ မၼ်းတေသုၵ်ႉၵႂႃႇထႅင်ႈၸိုင်ၵေႃႈ ဢမ်ႇႁူႉ၊ ၵူၼ်းမိူင်းၼႆႉ တုၵ်ႉၶမႃးတိၵ်းတိၵ်းၼၼ်ႉၼႃႇဝႃႈ။ မၼ်းတေဢွၵ်ႇၵႂႃႇလၢႆးလႂ်ၵေႃႈ ဢမ်ႇႁူႉ။ ၵွပ်ႈပိူဝ်ႈမၼ်းထိူၼ်ႇၼႃႇ ဢႃႇလၢႆးလႄႈ ၵူၼ်းၼႆႉၵေႃႈ မၼ်းၸၢင်ႈၸူးလုမ်းတုမ်ၵၼ် ႁဵတ်းတႃႇတေသုၵ်းၼၼ်ႉၼႃႇ။ မၼ်းၸၢင်ႈ ၼႄၵၢင်ၸႂ် မၼ်းၸၢင်ႈႁဵတ်းႁိုဝ် မိူဝ်ႈလဵဝ်ၼႆႉ မၼ်းၸႂ်ႉလၢႆးၵျၢမ်းၵၼ်မူတ်းဢႃႈ။ မၼ်းတိုၵ်းတိၼ်ၶိူင်ႈမိၼ်ၼႆႉ မႃးပွႆႇႁႂ်ႈၵူၼ်းမိူင်းၼႆႉ ပဵၼ်လိူၼ်လိူၼ်ၼႆႉ ပွႆႇႁဵတ်းၼႆတိၵ်းတိၵ်းၼႆၵေႃႈ မၼ်းၵေႃႈတိုၵ်းတိၼ်ၼၼ်ႉၼႃႇဝႃႈၼႃႇ။ မၼ်းၸၢင်ႈလၢတ်ႈၵႂၢမ်းႁၢင်ႈဢႃႈ။ ပႆႇပေႃးႁဝ်းၵႂၢမ်းၶိုၼ်းမႃး ပေႉၵိၼ်ၵၼ်ၶိုၼ်းထႅင်ႈဢေႈ မၼ်းတေၵႅၼ်ႇငႅၼ်ႇၶေႃးၵၼ်ၶိုၼ်းၼႆၵေႃႈ မၼ်းၶႅၼ်းၼႃႇထႅင်ႈၼၼ်ႉၼႃႇ။ ဢၼ်ၼႆႉ ပၼ်ႁႃၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ မၼ်းပဵၼ်ၵႂႃႇ ၵူႈတီႈၵူႈတၢင်းဝႆႉၼႃႇ မိူဝ်ႈလဵဝ်ၼႆႉၼႃႇ။ ၼႂ်းမိူင်းႁဝ်းဢမ်ႇၵႃး ၼႂ်းမိူင်းပိူၼ်ႈၵေႃႈပဵၼ် ၼႂ်းၵႃႈလႂ်ၵေႃႈပဵၼ် ၵႃႈလႂ်ၵေႃႈပဵၼ်ၼႆ ဢီႈသင်ၵေႃႈၵႃႈၼႆ ဢီႈသင်ၵေႃႈၵႃႈ ဢီႈသင်ၵေႃႈၶၢၼ်ၸႂ်။ တီႈၵႃႈပဵၼ်ဢႃႇၸေႇ ဢမ်ႇႁူႉၵူၺ်းၼႃႇ ၸေႇၵေႃႈလီ ႁဝ်းၵေႃႈလူဝ်ႇမႃးၸႂ်ယဵၼ်ႁေ လူဝ်ႇမေႃၸႂ်ႉတလွင်းတလႃး ဢုပ်ႉပိူင်ႇၵၼ်ႁေ လူဝ်ႇလႆႈမေႃႁၵ်ႉၵၼ်ႁေ လူဝ်ႇလႆႈယႃႇပေၶီႇၼဵၵ်းတဵၵ်းတဵင်ၵၼ်ႁေ။ ဝၢင်းၵေႃႉ ဝၢင်းတီႈယၢမ်းပေႃးမီးဢႃႇၼႃႇမႃး ပဵၼ်ႁႅင်းမဵဝ်း ႁဵတ်းၼႆ ႁႂ်ႈၵုမ်ႇ တေၵႅင်ႈငႅၼ်ႈၶေႃးၵၼ် ႁႃၵိၼ်ၼိူဝ်ၵၼ် သၢင်ႈၼိူဝ်ၵၼ် မဵဝ်းမဵဝ်းၼႆႉၼႃႇ။ ပေႃးႁဝ်းမေႃၶဝ်ႈဢွၵ်ႇၵၼ် မေႃပွင်ႇၸႂ်ၼိူဝ်ၵၼ် ပၼ်ႁႃမၼ်းလုၵ်ႉတီႈလႂ်မႃး မၼ်းလုၵ်ႉတၢင်ႇတီႈမႃး ၸိူင်ႉၼၼ်ၸိူင်ႉၼႆ ႁဝ်းလူဝ်ႇၽွမ်ႉၵၼ်တေႃႇသူႈၸိူင်ႉၼႆ။ ဝၢင်းပေႃးပိူၼ်ႈပၼ်ဢႃႇၼႃႇႁဝ်းမႃးၵေႃႈ ႁဝ်းဢမ်ႇၸႂ်ႈဝႃႈတေမႃးႁဵတ်းၸွမ်းသြႃႇမၼ်းတီႈ ဝၢင်းမဵဝ်းမၼ်းၵေႃႈ ႁဝ်းဢမ်ႇပွႆႇႁႂ်ႈမၼ်းလူမ်လူမ်ဝႆႉၵေႃႈလႆႈ ဢမ်ႇၸွမ်းႁဵတ်းၸွမ်းသင်ႇသြႃႇမၼ်းႁဵတ်းတီႈၵေႃႈဝႃႈ ၵွပ်ႈပိူဝ်ႈဝႃႈမၼ်းတေၼႃႇၵူၼ်းမိူင်း မၼ်းတေၼႃႇၵူၼ်းဝၢၼ်ႈၼႆ မၼ်းမီးယူႇလႄႈ မဵဝ်းၼႆႉ။ ဢၼ်ၼႆႉႁဝ်းပၼ်ၾၢင်ႉၵၼ် ၽူႈမီးဢႃႇၼႃႇၶဝ် ဢၼ်တိုၵ်ႉမီးဢႃႇၼႃႇၶဝ် ၶႃႈၽွင်ႈ ဢီးဢီးဢွတ်းဢွတ်းၼၼ်ႉၼႃႇ မူႇႁဝ်းၼၼ်ႉၵၼ်ၼႃႇ။ မိူဝ်းၼႃႈမႃး တေပဵၼ်ၸိူင်ႉတႄႉ ဢမ်ႇႁူႉ။ မိူၼ်ၼင်ႇ တင်းလၢႆၶႃႈၸိူဝ်းၼႆႉၵေႃႈ ဢၼ်ၼၼ်ႉ မိူဝ်ႈဝႃးၵေႃႈ ၸူၼ်ၵၼ်ၼိုင်ႈ။ ၸုမ်းၵျႃးၽႅၼ်ႉၶဝ် ၸုမ်းႁႃၵိၼ်ငိုၼ်းၶဝ် ဢၼ်လွၵ်ႇဢွၼ်ႊလၢႆႊၶဝ်ၼၼ်ႉၵေႃႈ ပေႃးၸွတ်ႇမိူင်းတႆးၼႃႇ မိူဝ်ႈလဵဝ်ၼႆႉ ၼမ်ၼမ်ၵႄႇၵႄႇ ၸုမ်းဢွၼ်ႇ ၸုမ်းဢိတ်း ၸုမ်းဢၼ်ယႂ်ႇၵေႃႈမီး ႁဵတ်းၼႆ မၼ်းလူဝ်ႇလၢင်ႉပႅတ်ႈလႄႈ ၵႃႈမိူဝ်ႈတီႈမိူင်းတႆးၼႆႉၵေႃႈၼႃႇ မၼ်းလူဝ်ႇလၢင်ႉပႅတ်ႈလႄႈ တီႈႁႂ်ႈမၼ်း ၸွင်ႇႁႂ်ႈၶိုၼ်းမႄးမႃးဢဝ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပၼ်ႁႃဢၼ်တေၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ဢၼ်တင်း PDF ၵပ်းတင်းၵူဝ်းၵၢင်ႉၼႆႉလႄႈ PDF ၼႆႉၵေႃႈ ၶဝ်တိုၼ်းယွမ်းလူး ၶဝ်ၼႆႉ ၶဝ်တိုၼ်းပဵၼ်ထႅင်ႈဢၼ်တေမႃးလူမ်ႉ ၸုမ်းၵွင်ႇသီႇသိုၵ်းမၢၼ်ႈ မင်းအောင်လှိုင် ၶဝ်ၼႆႉ တီႈႁဵတ်းဢၼ်ပူၵ်းပွင်လၢႆးမိူင်း တီႇမူဝ်ႇၶရေႇသီႇ မိူၼ်ၸိူင်ႉၸုမ်းဢွင်ႇသၢၼ်းသူႉၵျီႇ ၶဝ်ႁဵတ်း NUG ၶဝ်ၼႆႉ ပိူၼ်ႈႁၢင်ႈႁႅၼ်းမႃးထႅင်ႈလၢႆးၶဝ်ၼႃႇ။ ၵမ်းၼႆႉ ၵူဝ်းၵၢင်ႉ သမ်ႉၶႄႇ သမ်ႉသွၼ်မႃးႁႅင်းလၢႆးၼႃႇ မႃးမၢင်ၼႃႇ ၵမ်းၼႆႉ မၼ်းမႃးၶတ်းၵၼ်ၵႃႈၼႆႉ မၼ်းလႆႈၸူပ်းၵႂႃႇၸိူင်ႉႁိုဝ် ဢမ်ႇႁူႉ။ ၵွပ်ႈပိူဝ်ႈၼၼ် ၶႄႇၵေႃႈ မၼ်းၵိုင်ႇၵၢင်ႇၶႂ်ႈ မင်းအောင်လှိုင် ၼႆႉ လူမ်ႉၵႂႃႇၵႃႈႁိုင်ၵေႃႈ ၵိုင်ႇၵၢင်ႇၶႂ်ႈလူမ်ႉၵႃႈႁိုင်ၵေႃႈ ၵွပ်ႈပိူဝ်ႈ ပေႃးလူမ်ႉၵႂႃႇၼႆ ၸုမ်းဢၼ်ၼႆႉ NUG ၶဝ် PDF ၶဝ်လႆႈၶိုၼ်ႈ၊ ပေႃး PDF ၶဝ်လႆႈၶိုၼ်ႈၼႆၵေႃႈ မၼ်းထၢင်ႇတေ မၼ်းဢမ်ႇၵဵပ်းၽၢႆႇၼၼ်ႉလူး၊ မၼ်းဢမ်ႇၵဵပ်းၽၢႆႇၶႄႇလူး၊ ၽၢႆႇၵွမ်ႇၼႅတ်ႉလူး။ မၼ်းတေဢဝ်လၢႆးတီႇမူဝ်ႇၶရေႇသီႇၶိုၼ်ႈမႃးၼႆ၊ ပေႃးၶႄႇၶိုၼ်ႈမႃးၼႆ ဢႃႇၼႃႇၶႄႇ တၢၼ်ႇလႆႈမႃး မၼ်းၼႂ်းမိူင်းတႆး ၼႂ်းမိူင်းမၢၼ်ႈၼႆႉၵေႃႈ မၼ်းတၢၼ်ႇလႆႈၼမ် မၼ်းလႆႈၵႄႇၼၼ်ႉၼႃႇ ငၢႆႈငၢႆႈၵေႃႈ ပဵၼ်ဢၼ်ၸိူင်ႉၼၼ်ၼၼ်ႉၼႃႇ။ ပဵၼ်ၵႂႃႇၸိူင်ႉၼၼ်ၼၼ်ႉၼႃႇ လႆႈၼမ်လႆႈၵႄႇ မၼ်းၵေႃႈ မၼ်းမိူင်းတႆးႁဝ်းလႆႈၶႂ်ႈပဵၼ်ၸိူင်ႉပဵၼ်ယဝ်ႉ ၵူၺ်းၵႃႈ ဢႃႇၼႃႇမၼ်းၵေႃႈ ယင်းတိုၼ်းလူဝ်ႇမီးဝႆႉ ၼႆၼၼ်ႉၼႃႇ။ မိူဝ်ႈလဵဝ်တႄႉ ပေႃးဢဝ်မၢၵ်ႇတႃၵူၼ်း တႃႇလၢႆးဝႃႈၼႆ မၼ်းၸႂ်ႈဢိတ်းယဝ်ႉလႄႈၼႆႉ ဢၼ်ပွႆႇမၢၵ်ႇၵၼ်ၼူၵ်ႉ ၵူႈဝၼ်း ၵူႈဝၼ်း ၵူႈဝၼ်းၼႆႉ ၵူႈၶိုၼ်း ၵူႈၶိုၼ်းၼႆႉ သမ်ႉမႃးပွႆႇၼႂ်းမိူင်းတႆးႁဝ်း သမ်ႉပွႆႇတီႈၵူၼ်းဝၢၼ်ႈ တီႈမၼ်းၸႂ်ႈဢိတ်းယဝ်ႉၼႆႉ ဢမ်ႇႁူႉတီႈၵႃႈတဵင် ႁွင်ႉႁႃၽႂ်ၼႆႉ တေဢမ်ႇႁူႉတေလၢတ်ႈၼႄၽႂ်ၼႆႉ မၼ်းၸႂ်ႈၼႆႉ မၼ်းတေပွႆႇ မၼ်းၸႂ်ႈႁဵတ်းၼႆ ၵူၼ်းမိူင်းၼႆႉ မၼ်းၼႃႇတႄႉၼႃႇ ၼႆမဵဝ်းၼႆႉၼႆႉၼႃႇ။ မိူၼ်ၸိူင်ႉဝႃႈမိူဝ်ႈၵႆႈၼၼ်ႉၼႃႇ မိူၼ်ၼင်ႇၶၢဝ်ႇမိူဝ်ႈၵႆႈၼၼ်ႉၼႃႇ ပၢတ်ႈၼႆႉတႄႉ တႃႇတေပဵၼ်ပၢင်ၵုမ်ယႂ်ႇၸိူင်ႉၼႆၼႆႉၵေႃႈ မၼ်းငၢႆႈငၢႆႈတေပဵၼ်မႃးၼႃႇ ဢႃႇသီႇယၼ်ႇၼႆႉၼႃႇ ၸုမ်းမိူင်းၼွၵ်ႈၶဝ် ၸုမ်းဢမေႇရိၵၢၼ်ႇၶဝ် ၸုမ်းၶႄႇၶဝ် ၸုမ်းၵျႃႇပၢၼ်ႇ ၵူဝ်းရီးယႃးၶဝ်ၼႆႉၵေႃႈ ပိူၼ်ႈဢမ်ႇတႃႇလီမႃးငၢႆႈ။ ၵႃႈၼႆႉၼႆႉ ပေႃးႁဝ်းၵႂႃႇထၢင်ႇႁႂ်ႈမဵဝ်းႁႂ်ႈမဵဝ်း ၸိူင်ႉဢၼ်တီႈမၼ်းပဵၼ်ပၼ်ႁႃလူင်ယူႇၼႂ်းမိူင်းတႆး ၵူႈမဵဝ်းၵူႈမဵဝ်းၼႆႉ ပိူၼ်ႈတေၸၢင်ႈ ၸၢင်ႈႁူမ်ႈၵၼ်ႁႃတၢင်းဢွၵ်ႇပၼ်ႁဝ်း ႁူမ်ႈၵၼ် မိပ်ႇၵူၼ်းဢၼ်ႁဵတ်းႁၢႆႉၼၼ်ႉ ႁႂ်ႈမၼ်းလီ။ မၼ်းပႃးတင်းၶႄႇလူး ပႃးတင်းဢမေႇရိၵၢၼ်ႇလူး ပႃးတင်းၵျႃႇပၢၼ်ႇ ပႃးတင်းၵူဝ်းရီးယႃး ပႃးတင်းဢိၼ်းတီးယႃးလူး။ ၼမ်ႉၵူႈမႃးသဵမ်ႈထႅင်ႈ တင်းမူတ်း 10 မိူင်းၼႆႉ မၼ်းယဝ်ႉၵၼ်ယဝ်ႉၼႃႇၼႆႉ။ ၵူၺ်းၼႃႇ ထိုင်ႁဝ်းတေဢမ်ႇမီးၽႂ်ၵႂႃႇပျႃး ၼႄၵၢင်ၸႂ်ၸိူင်ႉႁိုဝ်ၵေႃႈ မၼ်း ၶဝ်တေလႆႈဢုပ်ႇပႃးဝႆႉၼႃႇ၊ ၶဝ်တေလႆႈဢုပ်ႇပႃးဝႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်ပၼ်ႁႃလူင်တႄႉတႄႉၼႃႇ၊ ၼၼ်ႉလႄႈ ႁဵတ်းၵူၼ်းမိူင်းတုၵ်ႉၶတႄႉၼႃႇ၊ ၶဝ်တေဢုပ်ႇပႃး။ ၵူၺ်းၼႃႇ ပေႃးၵႂႃႇပျႃးၼႆ ၸိူင်ႉၼၼ် ပဵၼ်သဵင်ၵူၼ်းမိူင်းဢၼ်ၼႆႉ ၽူႈမီးဢမ်းၼၢတ်ႈၼႂ်းမိူင်း ဢၼ်မိူဝ်ႈလဵဝ် မိူဝ်ႈၸဝ်ႉမိၼ်းဢွင်ႇလၢႆႇ ႁဵတ်းယူႇၼႆႉ မၼ်းႁဵတ်းၸိူင်ႉၼႆတႄႉၼႆ မိူဝ်ႈၼႆႉ ၼႂ်းဝၼ်းထီႉၵႃႈၼႆႉ ၼႂ်းၵူၼ်းတၢႆၵႃႈၼႆႉ ၼႂ်းၸိုဝ်ႈၼၼ်ႉၸိုဝ်ႈၼႆႉ ၼႂ်းလၢတ်ႈလႆႈၶႂ်ႈၸၢင်ႈၼႃႇ ၶၢဝ်းတၢင်းပီ 2 ပီမႃးၼႆႉ ႁဝ်းႁႃ ႁဝ်းႁၼ်ဢဝ်သိုဝ်ႈ ၽႂ်ၵေႃႈႁၼ်ဢဝ်သိုဝ်ႈ ၽႂ်သိုဝ်ႈမၼ်း လႄႈၼႆႉ လူဝ်ႇႁႂ်ႈၵူၼ်းမိူင်းလုၵ်ႉ ၼႄၵၢင်ၸႂ် ၼႄတီႈ ၵူၼ်းၵမ်ႇၽႃႇၶဝ်ၵႃႈၼႆႉ ၵႃႈၼႆႉၵူၺ်းၼႃႇၼႆႉ။ ၶဝ်ၵေႃႈလႆႈဢုပ်ႇၵၼ်လႆႈၸွမ်းၵမ်းလဵဝ်ဝႃႈ ပၼ်ႁႃၼႆႉပဵၼ်ၸိူင်ႉၼႆ။ ပေႃးၶဝ်ဢမ်ႇလႆႈမႃးၸူးၵၼ်ၸိူင်ႉၼႆ ၶဝ်ယူႇၵႂႃႇမိူင်း မိူင်းၼႆႉ ႁဝ်းတၢင်ႇ လုမ်းၵမ်ႇၽႃႇၼႆႉ ႁဝ်းတၢင်ႇဢမေႇရိၵႃႇၼႆႉ ႁဝ်းတၢင်ႇၶႄႇၼႆႉ မၼ်းဢမ်ႇငၢႆႈငၢႆႈလႄႈ။ ဢၼ်ၼႆႉ ပေႃးႁဝ်းတၢင်ႇပုပ်ႉ ပေႃးဝႃႈၼႆပုပ်ႉၼႆ မၼ်းတေၶဝ်ႈဢၼ်ၼႂ်း ႁူဝ်ၶေႃႈပၢင်ၵုမ်ၶဝ်ၼၼ်ႉၵမ်းလဵဝ်ဢႃႈ ၼႃႇ။ ဝၼ်းထီႉ 9 ၼႆႉ ပိူၼ်ႈတေဝႆႉၼႃႇ၊ ဝၼ်းထီႉ 9 ဝၼ်းထီႉ 10 ဝၼ်းထီႉ 11 3 ဝၼ်းၼႃႇ။ 3 ဝၼ်းၼႆႉလႄႈ ပေႃးဝၼ်းလႂ်ၼႃႇ ဝၼ်းထီႉ ဝၼ်းၼၼ်ႉၼႃႇ ဝၼ်းတေၼၼ်ႉလႄႈ ၵူၼ်းဢမေႇရိၵၢၼ်ႇမႃးၼႆႉ ၵူၼ်း ၵုလသမဂ္ဂမႃးလႄႈ ၽႂ်မႃးလႄႈၼႆႉ ႁဝ်းပျႃးၼႄၵၢင်ၸႂ် ၵူၼ်း 20 30 ႁႂ်ႈၵွင်ၶႅမ်ႉၼႃႇ ဝႃႈတႅမ်ႈလိၵ်ႈတႅမ်ႈလၢႆးလူင်း ႁႂ်ႈၵေႃႈ သဵင်ႈပူၵ်ႇပျႃးၼႄ ၸိူင်ႉၼၼ်ၸိူင်ႉၼႆႁႂ်ႈၼႆႉ ၶၢဝ်ႇဢွၵ်ႇတူဝ်ႈၵမ်ႇၽႃႇဢၼ်ၼၼ်ႉ ဝႃႈႁဵတ်းဢၼ်ၼၼ်ႉ။ ႁူႉဢၼ်တၢင်းသုတ်းၼၼ်ႉတႄႉ ယႃႇပေႁႂ်ႈမိၼ်းဢွင်ႇလႅင်ႇ ၵႂႃႇႁႃပွႆႇမၢၵ်ႇသႂ်ႇၵူၼ်းဝၢၼ်ႈၵူၼ်းမိူင်းတိၵ်းတိၵ်းၼၼ်ႉၼႃႇ ဢၼ်ႁဵတ်းၼၼ်ႉ မၼ်းၸႂ်လၢႆးႁႂ်ႈဢိတ်းၼႆၼၼ်ႉၼႃႇဝႃႈ ဢၼ်ၼၼ်ႉမၼ်းႁဵတ်းႁႂ်ႈၵူၼ်း ၸႅတ်ႈၵူၼ်းၸၢင်ႈ ၵူၼ်းဝၢၼ်ႈတႄႉတႄႉ ပၢႆးသိုပ်ႇပေႃးတုၵ်ႉၶယဝ်ႉၼႆႉ သမ်ႉၶိုၼ်းမႃးပၼ်တၢင်းတုၵ်ႉၶ သမ်ႉတိူမ်းၵၼ်ၸိူင်ႉၼႆ မွၵ်ႈၵႃႈၼႆႉၼႆႉ မၼ်းဢမ်ႇၸႂ်ႈငၢႆႈ မၼ်းၶၢၼ်ၸႂ်ၼႃႇ တိုၵ်ႉတိုၵ်ႉၼႃႇ ဝႃႈၵၼ်ၼႆ။ ဢၼ်ၼႆႉႁဝ်းၵေႃႈ ဢဝ်ၶုလႃႇၼႃႇ ၵေႃႈမီးတၢင်းႁၼ်ထိုင်ဝႆႉၸိူင်ႉၼႆ။ သင်ဝႃႈ မီးၵူၼ်းၵႃႈၼႆႉ ၵၢင်ၸႂ်ၸိူင်ႉဢၼ်ၶႃႈဝႃႈၼႆႉ ပိူၼ်ႈၵေႃႈ ပိူၼ်ႈႁၢင်ႈႁႅၼ်းၼႆႉ တေႁဵတ်းယူႇၼႆၵေႃႈ ၶႅၼ်းၶႅၼ်းၼၼ်ႉၼႃႇၼႃႇ။ သမ်ႉသင်ၵေႃႈ ႁွင်ႉတေလႆႈႁူႉဝႃႈ ဢေႃႈ မီးဢၢႆႈၵေႃႉဢိူဝ်ႈ မိူဝ်ႈပိူၼ်ႈတေႁဵတ်းပၢင်ၵုမ်ဢႃႇသီႇယၼ်ႇ တီႈမိူင်းလၢဝ်းၼၼ်ႉ မႃးလၢတ်ႈၸိူင်ႉၼႆ ၽႂ်ဢမ်ႇလႆႈႁဵတ်းၼႆၵေႃႈလီ လႆႈႁဵတ်းၼႆၵေႃႈလီ ပေႃးဢမ်ႇလႆႈႁဵတ်းၼႆၵေႃႈ ပိူၼ်ႈၼႃႇ ႁဝ်းဢမ်ႇလႆႈႁၢင်ႈႁႅၼ်းႁၢင်ႈမႃး ႁဝ်းဢမ်ႇႁူႉသင်မႃး ႁဝ်းဢမ်ႇလႆႈၶိုင် ႁဝ်းလၢႆးႁဝ်းတိၵ်းတိၵ်းၼၼ်ႉၼႃႇ ႁဝ်းဢမ်ႇၸွမ်းပိူင်ၶွင်ၵမ်ႇၽႃႇၼၼ်ႉၼႃႇ ႁဝ်းဢမ်ႇၸွမ်းပိူင်ၶွင် ဢၼ်တီႈႁဝ်းထုၵ်ႇလီႁဵတ်းလႆႈ ႁဝ်းဢမ်ႇလႆႈႁဵတ်း ဢဝ်လၢႆးၵတ်းယဵၼ်ၼႆႉ ၵႂႃႇလၢတ်ႈၼွၵ်ႈဝၢၼ်ႈၼွၵ်ႈမိူင်းၶဝ် ဢၼ်ပိူၼ်ႈမီးပိူင်ၼၼ်ႉၼႃႇ။ ႁဵတ်းလႄႈ ၼႂ်းမိူင်းမၢၼ်ႈမၼ်းၵေႃႈ ၶဝ်ႈၼႂ်း သမႃႇၶျိၵ်ႉ ၵုလသမဂ္ဂၼႆႉၼႃႇ ပိူၼ်ႈဢီႈသင်ၼႃႇ ဢီႈသင်ဝိၼ်ႇဝိၼ်ႇၼၼ်ႉၼႃႇ ပေႃးၽၢႆႇမၢၼ်ႈၵေႃႈ ၸိူင်ႉၼႆ လႆႈၶဝ်ႈၼႂ်း ၸုမ်း ၵုလသမဂ္ဂၼႃႇၼႆႉ ႁဝ်းၵေႃႈ မၼ်းၸၢင်ႈတၢင်ႇလႆႈလႄႈ မဵဝ်းၼႆႉ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၵေႃႈ လူဝ်ႇဢဝ်ၸႂ်သႂ်ႇၵၼ် လူဝ်ႇလဵပ်ႈႁဵၼ်းႁူႉၵၼ် ၵၢၼ်ဝၢၼ်ႈၵၢၼ်မိူင်း ပဵၼ်ၸိူင်ႉႁိုဝ် ႁဝ်းပဵၼ်ၸိူင်ႉႁိုဝ် ႁဝ်းပဵၼ်ၵူၼ်းမိူင်း ႁဝ်းလူဝ်ႇတိုၼ်ႇတူဝ်ၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ တႆးႁဝ်းၼႆႉ လိူဝ်ဢေႇၼႃႇဝႆႉၼႆႉ ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်း ယဵၼ်ပဵၼ်ပိူၼ်ႈၼႆႉ ဢၼ်ပၢႆႈယူႇၼႂ်းဝၢၼ်ႈၼႂ်းဢိူင်ႇၼႂ်းမိူင်းၶဝ် ပဵၼ်ၶီႈယႃႈၶီႈၽိၼ်ႇၼႆႉ ငွမ်းငွမ်းငႅမ်းငႅမ်းၼႆႉ လမ်ၽိတ်းၽိတ်းပွတ်းပွတ်းၼႆႉ မၼ်းၸၢင်ႈၸႂ်ႈဢသင် ပေႃးတေဝႃႈ ႁဵတ်းၵၢၼ်ဝၢၼ်ႈၵၢၼ်မိူင်း ၽွမ်ႉသဵင်ပဵင်းပၢၵ်ႇၵၼ် ႁႂ်ႈပေႃးသိုဝ်ႈသိုဝ်ႈၸႂ်ႈၸႂ်ႈၼႆႉ မၼ်းမီး မၼ်းလီတူၵ်းၸႂ်ၼႃႇ လွင်ႈတႆးႁဝ်းၼႆႉၼႃႇ ဢၼ်ၼႆႉႁဝ်းၵေႃႈ မႃးပၼ်တၢင်းႁၼ်ထိုင်ၵၼ်ဝႆႉၼၼ်ႉၼႃႇ။ ယဝ်ႉၵေႃႈ ႁႂ်ႈလႆႈႁူႉဝႆႉ သိုပ်ႇၽႂ်သိုပ်ႇမၼ်းၼၼ်ႉၼႃႇ။ ပေႃးႁဝ်းၵေႃႈမႃး တတ်းလၢႆးၵဝ်ႇၵဝ်ႇ ဝၢင်းၵၼ်လႆႈ မၼ်းပဵၼ်ၵၢၼ်ၼၼ်ႉၼႃႇ။ တႃႇဝၼ်းမိူဝ်ႈၼႆႉ လႆႈ 31 ဝၼ်းယဝ်ႉတေႃႈ ႁဝ်းၵေႃႈ ယွၼ်းၵိုတ်းဝႆႉၵႃႈၼႆႉၵွၼ်ႇ တႃႇမိူဝ်ႈၼႆႉ တိုဝ်ႉတၢင်းၶၢဝ်းၼႃႈႁဝ်း ၶႂ်ႈၶိုၼ်းမႃးၺႃးၵၼ်ထႅင်ႈ ဢေႃႈၶႃႈ။